ဢေႃႈ ၵမ်းၼႆႉၵေႃႈ ႁဝ်းၶႃႈ ပေႃႈသိၼ်မႄႈသိၼ် တင်းသဵင်ႈၼေႃႈ ႁႂ်ႈလႆႈဢွၼ်ၵၼ် ထွမ်ႇငိၼ်း ႁူလိၵ်ႈတူၺ်းထမ်းတြႃးၸဝ်ႈ ၽွၼ်းလီယိုၼ်ႈပၼ် ၵေႃႉဢၼ်သဵင်ႈၵၢမ်ႇၼႆႉ ႁႂ်ႈမေႃႁူႉႁၼ် ၽွၼ်းလီယိုၼ်ႈပၼ် ၵေႃႉဢၼ်သဵင်ႈၵၢမ်ႇ ၼႆၼၼ်ႉတီႈၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်မႃသမ်ပုတ်ထသ်သ တိသရၼံ ဢႁံ ဝၼ်တႃမိ သပ်ပတႃ။ သႃထု သႃထု သႃထု။ ဢေႃးၵႃသ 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 တမ်ႇတိ ပုတ်ထသ်သ ပူႇၸႃႇ ၵႃႇယၶၼ်ႇထႃႇ ႁၢင်ႈၶႃႈ တင်းမႃးၵူမ်ႈၼႃႈ ယေႃးသွၵ်ႇမိုဝ်း တၢင်ႇမႂ်မွၵ်ႇပၢၼ်း ၵၢၼ်ၶၼ်တၢၼ်ႇ ဝႃႇၸႃႇ ၵႃႇရဝ ဢွၼ်ႇဢူၼ်ႈ တဵမ်ထူၼ်ႈသၢမ်ထႃႈ ယွၼ်းဝႆႈၶမ်းၸဝ်ႈၸိၵ်းၸေႃး သိုပ်ႇႁႅင်းထမ်ႇမသ ပူႇၸႃႇ ထမ်ႇမ ၶေႃႈၵႂၢမ်းၽြႃး ႁေႃးမႃးၸဵမ်ႁိုင် ႁၢၼ်ႉထိုင်ယၢမ်းလဵဝ် ယင်းငိၼ်း ငူင်းလိၼ်းဢွမ်ႇသႅင် ၶမ်းၸဝ်ႈတမ်းၽႅင်ဝၢင်းပေႉ သဵင်ယဵၼ်ၵၼ်ႇဢေးၵႅၼ်ႇ ၶိုၼ်ႈႁွမ် ၸူမ်းၽႂ်မၢႆမၢတ်ႈ တြႃးပိတၵၢတ်ႈၼႆၼေႃႈ။ ဢိၵ်ႇလူၺ်ႈ သင်ႇၶသ်သ ပူႇၸႃႇ ၶမ်းၸဝ်ႈသင်ႇၶႃႇမျၢတ်ႈ ဢတ်ႉတပိ ၽြႃးတွၼ်ႁွင်ႇ သဝ်းၼႂ်းၵၢင်ၵွင်မိူင်းၵူၼ်း လူၼ်ႉၸွမ်းသိၼ်သႂ် တူဝ်လႂ်သင်လင် ပဵၼ်တီႈႁဝ်းၶႃႈ လၢႆၶုၼ်လၢႆၼၢင်း ၵူမ်ႈၵွမ်ႈႁွမ်ဝၢၼ်ဝႆႈ ပူႇၸႃႇ တႃႇၼ သီႇလ ထပ်ႉၵေႃႈ ၵမ်းၼႆႉ သမ်ႇမႃႇမႃႇရပိတု ၵုၼပူႇၸႃႇ ၵုင်ႇၸဝ်ႈ ယႂ်ႇၼႃႇသုၼ်ႇတီႈ ၼႂ်းတီႈႁိူၼ်းဢိင် လၢႆလွင်ႈလၢႆသိင်ႇ တူၺ်းၸေႃႈ ဢမ်ႇႁႂ်ႈတႅမ်ႇယေႃႈၵိၼ်ယၢပ်ႇ ပေႃႈမႄႈႁၢမ်ႁၢပ်ႇလဵင်ႉယႂ်ႇမူႇ ၶုၼ်မႄႈၶုၼ်ဢူႈၵုမ်ၵေႃႈ ႁႃလဵင်ႉႁဝ်းမႃး ယွၼ်းဝႆႈသၢမ်ၶႃႈယဝ်ႉ။ ဢႃႇၸရိယပူႇၸႃႇ ၶူးၽႃႉတွၼ်သြႃႇတင်းသဵင်ႈ ပတ်းလဵင်ႉၸေးၸုင်ႇ ၼႂ်းပုင်ႇၵူၼ်းၸိုင်ႈ ဢိင်ပိုင်ႈႁဵၼ်းႁူႉပိင်ႇၺႃႇ တၢင်းပႃႇပႆသဵၼ်ႈ ဢမ်ႇႁႂ်ႈမၼ်းႁဵၼ်းယွင်ႈၶၢတ်ႇ ၶမ်းၸဝ်ႈပိုၼ်ၸၢတ်ႈ ၶဝ်ၸဝ်ႈပိုၼ်ၸၢတ်ႈ တေႃႇတႆႇၶႆႈ ႁႂ်ႈလႆႈသိူဝ်းၵျေႃႇ ၸွမ်းလူၺ်ႈၵၢၼ်လီ ၼႂ်းၵႃႈၵုင်ႇမုၼ် ဢၼၼ်ႇတ ဢၼၼ်ႇတေႃး ႁႃႈၸဝ်ႈႁႃႈမွၼ်း ယွၼ်းဝႆႈမူႇၸႃႇၵူဝ်ယမ် ပိုင်ႈဢိင်သဝ်ၸမ်ၽွႆးငမ်း ၼႂ်းတီႈၸေႃးလမ်းႁူဝ်ၸႂ် ၶမ်ႈၼႂ်ၶိုၼ်းဝၼ်း ၶိင်ႇၶၢဝ်ပီမူပ်ႉဝႆႈ ၵႂၢမ်းၶုပ်းၼွမ်းၵၢဝ်ႇၶၢၼ်ၶႆႈၶႃႈဢေႃႈ။ မိူဝ်ႈတၼ်းဝၼ်းၼႆႉ ၸင်ႇဢၼ်မီးမႃး ၸဝ်ႈတႃႇၼ သတ်ႉထႃး ၸႂ်လီၸႂ်ဝၢၼ် ၶႂ်ႈႁဵၼ်းပွင်ႇၵၢၼ်လင်ႇၵႃႇ ၶေႃႈထမ်းတြႃး သိုပ်ႇလၢတ်ႈၽူင်းမႃးပိူင်ၼႆႉ လုၵ်ႉတီႈမိူင်းၵႆ ဢႃႇလႃႇၶၢၼ်ႇ သဵင်ႇၸၵႃႇ လွင်ႈတၢင်းလီ ပၢင်းတႅမ်ႈလင်ႇၵႃႇၼိုင်ႈမူႇ ၼင်ႇႁိုဝ်ပေႃးတေပဵၼ် ပရႁိတ ပုၼ်ႈပိူၼ်ႈသိူဝ်းသႃႇ ဢတ်ႉတႁိတ ပုၼ်ႈတႃႇတူဝ်ၵဝ်ႇၼႆၵေႃႈ ႁႂ်ႈပေႃးၶဝ်ႈပဵၼ် မႁႃႇၵုသူဝ်ႇ ဢွၼ်ႁွတ်ႈမိူင်းမၢၵ်ႈမိူင်းၽူဝ်ႇ တီႈႁဵင်းသၢၼ်းမႂ်ႇ ၸိုင်သူၶိုၼ်ႈမိူဝ်းယူႇ ၵၢင်လွင်ႈၸဵပ်းထဝ်ႈတၢႆဝႆႉၼၼ်ႉၼေႃႈ။ မိူၼ်ၼင်ႇၽြႃးပဵၼ်ၸဝ်ႈဝႃႈ သပ်ႉပတႃႇၼံ ထမ်ႇမတႃႇၼံ ၸိၼႃႇတိ ၵၢၼ်လႆႈလူႇထမ်းတြႃးၼႆႉ မျၢတ်ႈတွၼ်းတၢင်ႇသေပိူၼ်ႈလႄႈ မႄႈသၢင်ႇၵျွင်းၶမ်း ၶမ်းလႅင်းႁဝ်းၶႃႈ ၸုမ်းမူႇ ၸင်ႇလႆႈပူႇၸေႃႇယုၵ်ႉတၢင်ႇၵဝ်ႇ ယေႃးလူႇပၢင်မႃး ၶဝ်မေႃလိၵ်ႈတြီၸၢႆးသိူဝ် ဝဵင်းမိူင်းသၢတ်ႇသေၵေႃႈ ႁပ်ႉဢဝ်ၵႂၢမ်းပၢင်း ႁႂ်ႈပေႃးသၢင်ႈလင်လီၵွင် ပိူၼ်ႈလူင်တြႃးထမ်း ၼႂ်းတီႈႁူဝ်ၸႂ်ၸေႃးလမ်းၵႅၼ်ႇႁႅင်းဢႃႇ သူင်ႁၵ်ႉလင်ႇၵႃႇသဵင်မူၼ်ႈတဵဝ်း ၸဝ်ႈပိူၼ်ႈမီးငိုၼ်းမီးၶမ်း ဢုၵ်ႉၸႃႇၽၢၼ်ႇတႃႇမႁႃႇထၼ ၶႃႈႁဝ်းသမ်ႉမီးပိင်ႇၺႃႇထမ်ႇမ ဢီးလွတ်ႈပိူင်ၼႆႉ ႁႂ်ႈပေႃးၸွမ်းယၢၼ်တၢင်းပႆဝဵင်းသိူဝ်း ၸင်ႇလႆႈဢိင်ၽင်ၽႃၽိူဝ်းယၢင်ႇၸွမ်းတြႃး ယၢမ်းမိူဝ်ႈၶိင်ႇၶႃႈ တၵ်းတႅမ်ႈထမ်ႇမလင်ႇၵႃႇ မႄႈၸၢင်ႈၵျွင်းၶမ်း ၶမ်းလႅင်းႁဝ်းၶႃႈ ပၢၵ်ႇဝႃႈ မေႃလိၵ်ႈၸရေးၸၢႆးသိူဝ်ၶႃႈဢေႃႈ။ ဢိင်ၼိူဝ်ပေႃႈၸဝ်ႈငဝ်ႈႁိူၼ်းႁဝ်းၶႃႈ ပွႆႇၽႃႈၶၼ်ႇထႃႇ တၢႆၵႂႃႇသုၼ်ၸၢတ်ႈ ဢမ်ႇၸၢင်ႈၶၼ်ၼႃႈတေႃႇဢုပ်ႇ ၵူၺ်းဢၼ်ၵိုတ်းဝႆႉၽင်လူင် တီႈပႃႇၸႃႉၼႃႇၼေႃႈ ယၢမ်းၶႃႈ တဵမ်ၶွပ်ႈပီၶိုၼ်းၶႃႈယဝ်ႉ။ ၼင်ႇႁိုဝ်ပေႃးတေပဵၼ် ပုင်ႇၺႃႇၵုသူဝ်ႇ ၸႂ်ၶမ်းမွင်းလူတ်ႈထႅမ်ၸွႆႈ တႅမ်ႈၵွႆႈပၼ်ၵႂႃႇ ၽွၼ်းၵုသလၼမ်ယိုင်ႈ ႁႂ်ႈမိူဝ်းၶဝ်ႈပဵၼ်တီႈပိုင်ႈဢၼ်မၢၼ်ႇ ၶႅၼ်းတေႃႈၸဝ်ႈမေႃလိၵ်ႈတြႃးႁဝ်းၶႃႈ ယၢႆးၶၢၼ်တိုတ်ႉတၢင်ႇသထမ်ႇမႃႇ ပၼ်ႁႂ်ႈသပ်းၽိုၼ်။ ၽွင်းၶၢဝ်းမိူဝ်ႈလိူၼ် 11 မႂ်ႇ ဢွၵ်ႇဝႃႇဢွၵ်ႇသႃ ႁဝ်းၶႃႈ တင်ႈၼႃႈတင်ႈတႃ ဢၼ်တေႁဵၼ်းသွမ်း တၢၼ်းၸွမ်းပၼ်ထိုင် ၵေႃႉဢၼ်ယၢၼ်ၼိုင်ႈၶိုၼ်းမိူဝ်း ႁႂ်ႈပေႃးလႆႈႁူမ်ၸူမ်းသိူဝ်း တႂ်ႈၵိူဝ်းမူႇယႂ်း ၵိူၼ်ႇၶႅမ်ၸွႆႈၶဝ်ႈ ၵွပ်ႈပိူဝ်ႈလွင်ႈတၢင်းမၼ်းမီးပိူင်ၼႆ ၶႃႈႁဝ်းၸင်ႇလႆႈသၵ်ႉသႂ်ႇထမ်းတြႃး တႃႇတေဝၢင်းၶျႃးပၼ်ၼႄ ႁႂ်ႈပေႃးၼႃလႄႇ ၸၢမ်းပိုၼ်းၵႂၢမ်းဢိူၼ်ႈသဵင်ဝၢၼ် ၶၢၼ်ပၼ်လွႆးလွႆး ၸွႆႈၸပ်းမျၢတ်ႈတြႃးၽိုၼ် ႁႂ်ႈၸူမ်းဢိူၼ်ႈထမ်ႇမလင်ႇၵႃႇ။ တြႃးၸဝ်ႈမုၼ်ၼႆႉ သႂ်ႇဝႆႉၸိုဝ်ႈဝႃႈ ႁႂ်ႈမေႃႁူႉႁၼ် ၽွၼ်းလီယိုၼ်ႈပၼ် ၵေႃႉဢၼ်သဵင်ႈၵၢမ်ႇၵုသူဝ်ႇ ၸွမ်းၼင်ႇဢလူဝ်ႇၸႂ်ထၢတ်ႈ ၵေႃႉလႃႈတွင်းပၢၼ် ၼင်ႇၵႃႈယင်းၺၢၼ်ႇၶႃႈတၢႆလူင်းလႅၼ်တၢတ်ႈ မူႇမျၢတ်ႈထမ်ႇမႃႇ တႂ်ႈယိုၼ်ႈပၼ်တုင်း ၼႆႉပႃးဢဝ်လူင်ၶဝ် ၶဝ်ႈပဵၼ်ထမ်ႇမတႃႇၼ မူႇလငဝ်ႈႁၢင်ႈ မႄႈၸၢင်ႈၵျွင်းၶမ်း ၶမ်းလႅင်းပဵၼ်ငဝ်ႈ ႁူမ်ႈၶဝ်ႈလုၵ်ႈယိင်းၼႆႉၼႃႇ သွင်မိုဝ်းလင်ႇၵႃႇသႂ်မျၢတ်ႈ ၽေႃးလႃႉမွင်မႅင် ၸၼ်တႅင်ႇၸုၼ်ႉလူယိုၼ်ႈ သႂ်ၸိုၼ်ႈႁႅင်းၼႃႇ ၽွင်းမိူဝ်ႈယၢမ်းၼႆႉ။ ၵေႃႈမီးလိၼ်လမ်းၽူင်း လိၼ်ၵႂႃႇတၢင်းၼၼ်ႉ တၢင်းၼႆႉ တၢင်းၼႆႉ မၼ်းတေ ဢိၵ်ႇလူၺ်ႈလုၵ်ႈယိင်းၼၢင်းသီၼူၼ်း ၵူၼ်းလႅတ်းမေႃၵၢၼ် သပေႇသဵင်ဝၢၼ် ဢေႃႈၸဝ်ႈ ဢေႃႈၶႃႈ ပိူဝ်ႈၼႆ ဝၼ်းဝၼ်းၶိုၼ်းၶိုၼ်း ၵၢၼ်မုၼ်လၢင်ႉတိုၼ်း ထမ်ႇမလင်ႇၵႃႇႁၢၼ် ၸမ်ပႆႇ ပွင်ႇလူႇပဵၼ်ငဝ်းတႄႉဢေႃႈ။ ထႃႇၼထႃႇၼူ တီႈယူႇၸဝ်ႈတႃႇၼၶဝ် ၸမ်ပဵၼ်သေပွၵ်ႈဢွၵ်ႇ ဝဵင်းမိူင်းပၼ်ႇ ပိူဝ်ႈၼႆ ၸမ်ၼေႃႈ သုၶေႃးလီလူင် ဝဵင်းဢၼ်ၸိုဝ်ႈႁွင်ႇၵိုင်ႇပိုၼ်း မိူင်းတီႈၸၢႆးမူး မေႃလၢတ်ႈသဵင်ဝၢၼ် ၵႂၢမ်းဢိူၼ်ႈႁၢၼ် ယၢမ်းၼႆႉ လိုဝ်းတူဝ်ၸွတ်ႇၵႂႃႇ။ ယင်းဢၼ်မီးထႅင်ႈ သိူဝ်ႈပိုၼ်းၼၢင်းယႄႇသႅင် ၵေႃႇၼိုင်ႈၼေႃႇႁဵဝ်းႁၢပ်ႇ ၽႂ်ၵေႃႈၶၢၼ်လႃႈပေႃးၸွတ်ႇ ၼႂ်းလွတ်ႇၵုၼ်ၸိုင်ႈ ၼမ်ယိုင်ႈၼၢၼ်ႇၼႃႇ တေဢဝ်ယၢမ်းၶႃႈ ဝၼ်းမိူဝ်ႈမိုၼ်းတွၼ်ႈၼႆႉ ဢုပ်ႇၶႆႈဝႃႈၸႃ ၸေးၵူႈၽႂ်မၼ်းတဵဝ်း ၼႆလႄႈ ဝဵင်းမိူင်းပၼ်ႇၼႆႉ ယင်းပဵၼ်မိူင်းဢၼ်ၽုၵ်ႇသွမ်ႈၽၵ်းမီႇ တႅၼ်းၸီႇၼွင်ပိူၵ်ႇ ၼႂ်းတိုၵ်းၼႃးတူင်ႇၵိုင်ႇ ပွင်ႇလိူဝ်တီႈ ၽႂ်ၵေႃႈၸႂ်ၵီႈပိုတ်ႇပၢင် လၢႆလွင်ႈလၢႆ လၢႆလွင်ႈလၢႆယၢင်ႇ ၶႅမ်ႉၼႃႇၼေႃႈ မေႃၶေႃႈယၢမ်းၶႃႈ ယိၼ်းႁွတ်ႈၸေးၵၼ် ယိၼ်းႁွတ်ႈၸေးၵၼ် ၼႆယဝ်ႉ။ ထႃႇၼထႃႇၼူ တီႈယူႇၸဝ်ႈတႃႇၼ ပပ်ႉထမ်းတြႃး ပႃးမႃးပိူင်ၼႆ ႁၼ်ၵႆတူၺ်းယၢဝ်း ၽွင်းၶၢဝ်းလိူၼ်လီ ပီလီ ဝၼ်းလီၸမ်ၼေႃႈ ၵၢင်ၸႂ်သႃႇ ၽွမ်ႉမၢင်ႇၵိူဝ် ဢၼ်ၵုသူဝ်ႇၼမ်ယိုင်ႈ ပဵၼ်တီႈဢိင်ပိုင်ႈႁဝ်းၼႆဢေႃႈ။ ၼႆလႄႈ ၽွၼ်းလီၵုသူဝ်ႇ တြႃးၸဝ်ႈမုၼ်ၼႆႉ ဢွၼ်တၢင်းသုတ်း ယွၼ်းလႆႈပၼ်ဝႃႈ ထိုင်ၽႅဝ်ၵေႃႉဢၼ်ၸႂ်ယၢဝ်းၸဝ်ႈဝႆႉ ၵွၼ်ႇၸၢႆးမေႃၵၢၼ်ႁၢၼ်ၵိုင်ႇပိုၼ်း ၸဵမ်မိူဝ်ႈၽႃႉၵွၼ်ႇပီၵၢႆဝႃႈ သိုၼ်းႁဝ်းတိုၼ်းယိုၼ်ႈပေပၼ် ၵူႈၸိူဝ်းဢၼ်ၽွၼ်းၵုသူဝ်ႇယႂ်ႇ ၶဝ်ၸိုဝ်ႈပေႃႈၸၢင်းၵျွင်းၶမ်း ၶမ်းပၢင်ႇ တေႃႈလဵဝ်ၼႆႉ သမ်ႉဝႃႈ မိူဝ်းမီးၼႂ်းၶႂၢင်လႂ်ၵေႃႈ ၶႅၼ်းတေႃႈတုင်းထွမ်ႇ ၵဵပ်းတွင်ႇၸႂ်ထၢတ်ႈ လွင်ႈမျၢတ်ႈၵုသူဝ်ႇ ႁဝ်းၶႃႈမၢင်လူဝ်ႇယုၵ်ႉသူင်ႇ ႁႂ်ႈၶေႃးၸႂ်မႂ်းၽႂ် ပၼ်ႁွတ်ႈလုင်းႁဝ်းၶႃႈယဝ်ႉ။ ပေႃႈၸၢင်းၵျွင်းၶမ်း ၶမ်းပၢင်ႇၼႆႉ သဵင်ႈၵၢမ်ႇသုတ်းမုၼ်ၵႂႃႇ မိူဝ်ႈဝၼ်းထီႉ 28၊ 9 လိူၼ် 2021 မႅၼ်ႈမိူဝ်ႈလိူၼ် 11 မႂ်ႇ 4 ၶမ်ႈၼႆႉၼႃႇ ၸွမ်းလူၺ်ႈယေႃးၵႃႇ ၶူဝ်ႇရူဝ်ႇၼႃႇဝႆႇရတ်ႉ ႁွင်ႉတၢင်ၸိုဝ်ႈ လႄႈ ဝိၺႃႇသႂ်ႇ ၵူၼ်းၽူႈႁတ်းႁၢၼ် မူႇပီႈၸုမ်းၼွင်ႉ လုၵ်ႈလၢၼ်ၼၢင်းမေး ၽႂ်ၵေႃႈ ႁိုဝ်သမ်ႉ ဢေးသေပိူင်သင် ပေႃးၵႂၢမ်းပေႃးမဝ်း ၵွပ်ႈပိူဝ်ႈ ပေႃႈသင်ႇၵျွင်းၶမ်း ၶမ်းပၢင်ႇႁဝ်းၶႃႈ တႃယၢၼ်ၶွၼ်းၶဝ် ၶိင်ႇၶႂၢင်ပၢတ်ႇ ယင်းတိုၵ်ႉပီႈၼုမ်ႇလီယဵမ်ႈဝႆႉၼေႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်လႃးလႃး ၵွပ်ႈပိူဝ်ႈတၢင်းတၢႆၼႆႉ ဢမ်ႇလိူၵ်ႈယၢမ်းၶႃႈပၢၼ်လႂ် ပဵၼ်ၽႂ်ၵေႃႈၼေႃႈ ပေႃးဝႃႈၶၢဝ်းယၢမ်းၶိင်းမၼ်းထိုင်တေႃႇ သမ်ႉဝႃႈငိၼ်းၵူဝ်သုတ်းတွၼ်း ၸုမ်းၼင်ႈပႆတိၼ်တမ်းၶွၼ်း လႆႈဝၢႆးပၢၼ် ၽွပ်ႈထူပ်းမၢၼ်ႇ ဢမ်ႇလွတ်ႈမၢၼ်ႇမၢၼ်ႇ ပေႃႈၸၢင်းၵျွင်းၶမ်း ၶမ်းပၢင်ႇႁဝ်းၶႃႈၵေႃႈ တေႃႈၼၼ်ႉၼင်ႇၵဝ်ႇ ယၢမ်းၽဝ်ႇၸင်ႇၼႆႉ လႆႈသဵင်ႈဝၢႆးၵၢမ်ႇ မဝ်ႇၶၢမ်ႇၶုၼ်ၶွႆႈ ၽႂ်မဝ်ႇၸၢင်းၸွႆႈၽႂ်ၼႃႇ ပေႃးဝႃႈယၢမ်းၶႃႈၼၼ်ႉ သူဝႃႈတေႃးၵႃႉၼေႃႈ ယွတ်ႈယၢင်းၺၢၼ်ႇ ယင်းၶဝ်ႈဝဵင်းၼိပ်ႉပၢၼ်ႇၵဝ်ႇ ၸွင်ႇၽူၺ်လူၺ်ႈဢေႃႈ။ ၵူၺ်းၵႃႈ ၽွင်းမိူဝ်ႈပေႃႈၸၢင်းၵျွင်းၶမ်း ၶမ်းပၢင်ႇႁဝ်းၶႃႈ သဝ်းယူႇၸမ်ႇၵုၼ်ၸိုင်ႈ ပဵၼ်တီႈဢိင်ပိုင်ႈႁိူၼ်းတႂ်ႈႁိူၼ်းႁွင်ႇ လႆႈဝႃႈ ၵႃႇလိၵၢၼ်မျၢတ်ႈသႂ်သွင် တႄႉၼင်ႇဝႃႈ ၶၼ်ၵႃႈၽေႃးတၢင်ႇ ၵူၼ်းႁူႉလၵ်းလႅမ် ၵူၼ်းႁူႉလၵ်းလႅမ် တူၺ်းလူး ၽွင်းမိူဝ်ႈပၢၼ်လင်သိုၼ်းဝႃး ပေႃႈၸၢင်ႈၵျွင်းၶမ်းၶမ်းပၢင်ႇလႄႈ မႄႈၸၢင်ႈၵျွင်းၶမ်းၶမ်းလႅင်း ႁၵ်ႉပႅင်းၵၢၼ်မုၼ် ၼႂ်းတီႈၵၢင်ၵုၼ်မိူင်းၵူၼ်း ထၢပ်ႈသၢင်ႈၵၢၼ်လီတိုၵ်းသူၼ်းယူႇ ၶႂၢမ်းၵျၢမ်ႇပေႃးၸွတ်ႇလၢႆတီႈတႄႉယဝ်ႉ။ သွၼ်ႁႂ်ႈႁူႉဝႃႈ တီႈၼၼ်ႈတီႈၼႆႈ ပိူၼ်ႈမီးပၢင်လူႇပၢင်တၢၼ်း ၸရၼ်ႇတႃႇၼတႃႇၵ လၢႆပိူင် လိူင်ၶဵဝ်လၢႆ လူဝ်ႇဝၢင်းယေႃးပူႇၸႃႇ ၼမ်ၼႃႇတွၼ်းၵီႈ မေႃယိုၼ်ႈမေႃပၼ် ဝၢင်းပီးထၢပ်ႇၵုမ်ထႅမ် ႁဵတ်းၵုသူဝ်ႇယႂ်ႇ မိူၼ်ၼင်ႇလူႇတၢၼ်းၵျွင်းယေႃးၵီႇ တီႈဢၼႃႇထီႇၵူၼ်းႁိူၼ်း ၵူၼ်းႁိူၼ်းမုၼ်ၸဝ်ႈ သူတဝ်ႈသဝ်းၼႄ ပုၵ်ႉၵေႇၵၢၼ်မျၢတ်ႈ မၢႆမၢတ်ႈႁဵတ်းၵၢၼ်ဝိပသ်သၼႃႇ ယၢမ်းၶႃႈဝၼ်းမိူဝ်ႈၼၼ်ႉ လူႇယိုၼ်ႈႁဵတ်းသႂ်ႇ ပွင်ထတၢၼ်းမႃးတႄႉယဝ်ႉ။ ဢိၵ်ႇလူၺ်ႈလႆႈႁဵတ်းပဵၼ်ၸဝ်ႈတႃႇၼထၢပ်ႈ ၵၢမ်ႇႁွမ်းၶၢမ်ႇပွင်သၢင်ႈ ၵႄႈဝၢင်းၵျွင်းၵၢၼ် ၼမ်သၢၼ်သုတိ ၸႂ်ၵီႈၸူမ်းလူႇ တွၼ်ႈသိၼ်ၽိၵ်ႉၶုၶမ်းၸဝ်ႈ ၵျၢင်ႉယဵၼ်ငႄႈ ပႃးလဵၵ်ႉပႃးယႂ်ႇ ယေႃးထၢမ်ၼႃႈမုၼ် တႄႇၸဵမ် ၸဝ်ႈၶူးၵႃႇလိင်ႇတ ၸဝ်ႈသြႃႇဝိၸိတ ၸဝ်ႈသြႃႇပိၺ်ႇၺႃႇၼၼ်ႇတ မိူင်းတူၼ်လႄႈ ၸဝ်ႈသြႃႇပိၺ်ႇၺႃႇၼၼ်ႇတ လွႆလႅမ် ၸဝ်ႈသြႃႇလွႆၼွႆႉ ၸိူဝ်းၼႆႉၼမ်လၢႆဢႃႇလႃႇ ပွင်ၶိူင်ႈႁဵၼ်းမႃးၼေႃႇ ၸၢင်ႈၶုၼ်ထၢပ်ႈၵၢမ်ႇ ယေႃးမုၼ်ၶဝ်ၸဝ်ႈၼႆဝႃႈ ၼႆလႄႈ ပေႃႈၸၢင်ႈၵျွင်းၶမ်းၶမ်းပၢင်ႇႁဝ်းၼႆႉ ၼင်ႇႁိုဝ်ဝဵင်းမိူင်းပၼ်ႇႁဝ်းၶႃႈ ပေႃးလႆႈႁူဝ်ႁူဝ်ႁူဝ် တွၼ်းတူဝ်သႂ်ႇ သီႇႁႃႈလီၵိုင်ႇပိုၼ်း ၶတ်းၸႂ်ဝၼ်းဝၼ်းၶိုၼ်းၶိုၼ်း သၢင်ႈၼႃႈမုၼ်ၵေႃႈ ၸၢႆးၶုၼ်ဢမ်ႇလိုဝ်ႈဢမ်ႇယွၼ်ႇ တႃႇပေႃးတေႁၼ်လွႆမုင်ႈမိူင်းမၢၼ်ႈၼႆႉ ပေႃႈၸၢင်ႈၵျွင်းၶမ်းၶမ်းပၢင်ႇ ယၢင်ႈႁၢင်ႈတူၺ်းတေႃႇ လႅၼ်ႈလေႃႇမိူဝ်းၵႂႃႇ လႆႈႁၼ်ဢွင်ႈတီႈသႃႇယႃႇသုတ်းပိူၵ်ႇ လိူၵ်ႈယဝ်ႉသေၶႃႈ ယၢမ်းၶၼ်ၼၼ်ႉ ဝၢႆႇပွၵ်ႈၶၼ်သွၼ် ၶၼ်တၢၼ်းၸူး ၸဝ်ႈတူၼ်ႈၶမ်းၶဝ်ယဝ်ႉ။ ၼႆလႄႈ ဢွင်ႈတီႈလွႆမုင်ႈမိူင်း ဝဵင်းမိူင်းပၼ်ႇၼႆႉ ပေႃႈၸၢင်ႈၵျွင်းၶမ်းၶမ်းပၢင်ႇလႄႈ မႄႈၸၢင်ႈၵျွင်းၶမ်းၶမ်းလႅင် ႁဝ်းၶဝ်မုၵ်ႉမူႇ ယၢင်ႇဢၼ်ႁဵတ်းဝႆႉ ၽြႃးသူးတွင်းတဵမ်ၼိုင်ႈ သူတႄႉၼႃႇဢိူဝ်ႈ သႂ်ႁိူဝ်ႈတိူဝ်းလွၼ်ႉတွၼ်းၶႅမ်ႉသုတ်းသၢင် ၵၢၼ်လီၸိူဝ်းၼႆႉ ၽွင်းမိူဝ်ႈပေႃႈၸၢင်ႈၵျွင်းၶမ်းၶမ်းပၢင်ႇႁဝ်းၶႃႈ ပႆႇပႃးတၢႆယၢၼ်မိူင်းၵူၼ်း တိုၵ်းသူၼ်းထႅမ်ပၼ် လၢႆလွင်ႈလၢႆဢၼ်ၸမ်ၼေႃႈ။ ဢေႃႈ ဢေႃႈ ၼွၵ်ႈပေပၼ် ထုၵ်ႇသၢင်ႈမႃးယဝ်ႉ ဢေႃႈၼေႃႈ။ ၼႆလႄႈ ဝၢႆးသေ ပေႃႈၸၢင်ႈၵျွင်းၶမ်းၶမ်းပၢင်ႇႁဝ်းၶႃႈ တၢႆယၢၼ် ဝၢႆးပၢၼ်မိူင်းၵူၼ်း ၾႆးသူၼ်ၽဝ်ႇၵႅၼ်ႇ တူဝ်ယဵၼ်ၼွၼ်းဝႃႈ မႄႈၸၢင်ႈၵျွင်းၶမ်းၶမ်းလႅင် ၸင်ႇဢၼ်သိုပ်ႇသၢင်ႈၵျေႃႇၸႃး ၵူႈၸိူဝ်းဢၼ် သၢင်ႈၶတ်းယၢၼ်ႁဵတ်းၵုသူဝ်ႇသူင်ႇ တေၸဵမ်ႁဵတ်းသၢင်ႈၵျွင်းသဝ်း ဢႃႇၵၼ်ႇတု တီႈပုတ်ႉထၵႃႇယႃႇ မိူင်းပၼ်ႇၼႆၼႃႇ တွၼ်ႈတႃႇၵူၼ်းၶွႆႈ ယိူင်းၸႂ်ထႅမ်မႅင်ႇ ၸတ်းၸႅင်ႈလွင်ႈတႃႇၼယႂ်ႇ ယိုင်ႈဢိင်ပိုင်ႈၽုင်းၽူင် ၶမ်းၸဝ်ႈသၢမ်ပႃးတဵဝ်း ၼႆလႄႈ တီႈၽြႃးသူးတွင်းတဵမ်လွႆမုင်ႈမိူင်းၵေႃႈ ယင်းဢၼ်လႅၼ်ႈလေႃႇမိူဝ်းတႄႇ မဝ်ႇဢေႇၵၢၼ်မျၢတ်ႈ ဝၢင်းမူးၸူဝ်ႈပႅတ်ႈလုၵ်ႈ ၸိူဝ်းလႃႈၽင်ႇတၢင်ႇ ပဵၼ်ဢၼ်ပိူင်ပၢင်ၶႅမ်ႉထုင်ႉလႅပ်ႈ မဝ်ႇၵျၢပ်ႈၵိုၼ်းပူင် ၽွၼ်းမျၢတ်ႈၵၢၼ်လီ ႁွင်ႉဢဝ်မူႇပီႈၸုမ်းၼွင်ႉတိုၼ်းၶိူဝ်း တႂ်ႈၵိူတ်ႇထႅမ်ပၼ် ၵေႃႉဢၼ်လၵ်းဢၼ်ၸေႃးဝႆႉ ၵူၼ်းၸၢႆးၶုၼ်လီ ယၢၼ်လီႁဝ်းႁႃး ၽႂ်ၽႂ်ၵေႃႈသေလၢႆတွၼ်း ဢႃးၶိင်ဝၼ်းပီ ယင်းတူၵ်းထိုင်ၸိုဝ်ႈ မဝ်ႇယွၼ်ႇမဝ်ႇလိုဝ်းတႄႉယဝ်ႉ။ ဢေႃႈ ၼင်ႇၵႃႈၽွၼ်းလီၵုသူဝ်ႇတင်းမူတ်း ယုတ်ႈတႄႉလၢႆပိူင် လိူင်လႅင်လၢႆလေႃး ႁဝ်းၶႃႈဝၢင်းယေႃႈပၼ်ထိုင် ၶႅၼ်းတေႃႈတူင်ႉၼိုင်တုင်းႁွင်ႈ ၵၢၼ်လီၵျူဝ်းၵျွင်း ႁိူဝ်းသၢၼ်းသီႇ ႁိမ်းၶမ်းၽြႃးၸဝ်ႈထီႇဝီႇ ၶႅၼ်းတေႃႈ သႃႇထု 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 ႁပ်ႉဢဝ်ၽဵင်ႇၽဵင်ႇၼေႃႈ။ ၵမ်းၼႆႉ ထွမ်ႇတႃႉ ပရိသၢတ်ႈထမ်ႇမႁဝ်းၶႃႈ ၵူႈယုမ်ႇ တီႈၼႂ်းၵူၺ်းသုမ်ႇ ၼႂ်းလင်ယၢတ်ႈ တႃႇတေႁေႃးလႃႈထမ်ႇမ လင်ႇၵႃႇဝေႃးႁႃႇရ သႂ်ႇထႅင်ႈ မဝ်ႇႁႅင်ႈယၢၼ်ၸဵင်ႇ တၵ်းယဵၼ်ပၼ်တမ်း ဢဝ်ၶဝ်ႈၸေႃးလမ်းလူႇတႃႇ ၼႆလႄႈ တီႈၼႂ်းမင်ႇၵလႃႇ 30 ပျႃႇ ၵူႈၶမ်း ၽြႃးပဵၼ်ၸဝ်ႈ ၶၼ်ႁေႃးမွၵ်ႇ ဢဝ်ဢွၵ်ႇထူပ်းပျႃး ပၼ်ႁႂ်ႈတေဝၽီၽုင် ၽွင်းမိူဝ်ႈထူပ်းယုင်ႈၶမ်းၸဝ်ႈ ဝူင်ႈၼေႃႇမျၢတ်ႈ ၶႂၢင်ယၢၵ်ႈပဵင်းၽဵင်ႇ ၼႂ်းႁွင်ႈၵျွင်းလင် ၼႂ်းၵႃႈမင်ႇၵလႃႇ 38 ပႃးၼၼ်ႉ ၶေႃႈၼိုင်ႈၸဝ်ႈဝႃႈ တႃႇၼိၼ်ႇၸ ထမ်ႇမၸရိယႃႇၸ ၺႃႇရၵၼိၼ်ႇၸ သင်ႇၵႁေႃး ဢၼဝသႃႇၼိ ၵမ်ႇမႃႇၼိ ဢေႇတမင်ႇၵလမုတ်ႉတမံ ပိူင်ၼႆႉမီးမႃး ၶမ်းၽြႃးတႅၼ်းပၢႆယၢင်ႇ ႁေႃးမွၵ်ႇၶၢၼ်တၢၼ်းဝႆႉယဝ်ႉ။ ၶေႃႈၵႂၢမ်းၽၢႆႇတႆးႁဝ်း တီႈၵႂၢင်ႈဝႃႈ ၵၢၼ်လႆႈယိုၼ်ႈပၼ်ႇၸႃႇၵ တႃႇၼလူႇတၢၼ်း တၢမ်တီႈသင်ႇၶႃႇရႁၢၼ်းၸိူဝ်းၼႆႉလႄႈသင် ႁဝ်းလႆႈမွၵ်ႇၽၢင်တိုၼ်းလၢင်း ၸၢႆးၼၢင်းၵူႈႁိူၼ်းလင် လွတ်ႈမီးၵႂၢင်ႈလႆႈလူႇ တေၸဵမ်သၢင်ႇၵၢၼ်း ပရၵ်ႉၶရႃႇ ဢေႃးၸႃႇႁႃႇရ ၵူႈၸႃႉၸႃႉ ၵူႈသႅၼ်းသႅၼ်း ၵူႈယၢင်ႇယၢင်ႇ ယုၵ်ႉဢမိုဝ်းတၢင်ႇပၼ် ယိုၼ်ႈၶၼ်ၶိုၼ်ႈၼၢၼ်ႇၼႅၼ်ႈ ၵိုမ်းၵႅၼ်ႇႁတ်ႉတယႃႉ ႁွႆႈၸိၵ်း ၸပ်းယူႇပဵၼ်လွင်ႈလီတွၼ်း ၶမ်းၸဝ်ႈဝႃႈပဵၼ်မင်ႇၵလႃႇ သႂ်ၸိုၼ်ႈၸွၼ်ငွၼ်းတႄႉဢေႃႈ။ ဢၼ်လႆႈၵမ်သိၼ်သီႇလႁႃႈၶေႃႈ ပႅတ်ႇပႃး ႁဵတ်းၵၢၼ်ၽႃႇဝၼႃႇ ဝိပသ်သၼႃႇ ၸိူဝ်းၼႆႉၼႆၵေႃႈ ၶဝ်ႈပဵၼ်မင်ႇၵလႃႇထႅင်ႈၼိုင်ႈယၢင်ႇ တွၼ်ႈသၢင်ႇၵေႃးတမၵႅၼ်ႇၸဝ်ႈ တွၼ်ႈသၢင်ႇၵေႃးတမၵႅၼ်ႇၸဝ်ႈ မွၵ်ႇလဝ်ႈမျႃးမူႇ တွင်းၵူႈမၼ်းၽႂ် တွင်းၵူႈမၼ်းၽႂ် လွင်ႈလႆႈယုၵ်ႉယွင်ႈတူၺ်းထိုင် မူႇပီႈၸုမ်းၼွင်ႉၸိူဝ်ႉၶိူဝ်းၸိူဝ်းၼႆႉၵေႃႈ ၶဝ်ႈပဵၼ်မင်ႇၵလႃႇထႅင်ႈၼိုင်ႈပႃးပိူင်ၼၼ်ႉ ၶမ်းၸဝ်ႈႁေႃးပၼ်ယၢမ်းၶိုၼ်း ၶုၼ်ၽီလူင်ဢိုၼ်းၽုင် ၵူၺ်းမႂ်ႇထွမ်ႇမၢတ်ႈ ၵႂၢမ်းၸဝ်ႈၵုင်ႇတေႃႇတူၼ်မျႃးထဝ်ႈၼႆႉဢေႃႈ။ ဢိၵ်ႇလူၺ်ႈႁဵတ်းၵၢၼ်သမ်ႇမႃႇဢႃႇၸီႇဝ ဢမ်ႇမီးတၢင်းၽိတ်းၼၼ်ႉၵေႃႈ ၶဝ်ႈပဵၼ်မင်ႇၵလႃႇထႅင်ႈၼိုင်ႈပႃး ၶမ်းၸဝ်ႈႁေႃးမႃးပိူင်ၼၼ်ႉ ၶႃႈႁဝ်းတူၺ်းႁၼ်ၼႂ်းပိုၼ်းၼႂ်းၵႅမ် ၶိုၼ်းမႄးၵႂၢမ်းလၢမ်းၶေႃႈထမ်းသႂ်ႇ ၵူႈမၼ်းၽႂ်ၸွမ်းမၢပ်ႈၵျၢင်ႉၵျၢင်ႉ။ ၵွပ်ႈၼၼ် ဢၼ်ႁဝ်းၶႃႈလႆႈလူႇလႆႈတၢၼ်းၸိူဝ်းၼႆႉလႄႈသင် လႆႈၵမ်သိၼ်ထွမ်ႇတြႃး ႁဵတ်းၵၢၼ်ၽႃႇဝၼႃႇဝိပသ်သၼႃႇၸိူဝ်းၼႆႉလႄႈသင် လႆႈၸွႆႈထႅမ်မူႇပီႈၸုမ်းၼွင်ႉ ၸိူဝ်ႉၶိူဝ်းၸိူဝ်းၼႆႉလႄႈသင် ႁဵတ်းၵၢၼ်ဢမ်ႇမီးတၢင်းၽိတ်းၼႆႉလႄႈသင် သီႇယၢင်ႇ ၶဝ်ႈပဵၼ်မင်ႇၵလႃႇ ၸႅတ်ႈၸႅတ်ႈၸၢင်ႇၸၢင်ႇ တိၵ်းၼင်ႇဝႃႈ ႁူင်သႃႇပိူင်ပၢင်ႇ တွၼ်းၶႅမ်ႉလိူဝ်တွၼ်းၶႃႈယဝ်ႉ။ ၸင်ႇဝႃႈ ၺႃႇတၵႃႇၼိၼ်ႇၸ သင်ႇၵႁေႃး ဢေႇတမင်ႇၵလမုတ်ႉတမင်ႇ ၼင်ႇၼႆ ဢၼ်ႁဝ်းၶႃႈဢဝ်တင်း ၵႃႇယၵုသူဝ်ႇ ဝၸီႇၵုသူဝ်ႇ မၼေႃးၵုသူဝ်ႇ သပ်ႉပတႃႇၼၵုသူဝ်ႇ သီႇလၵုသူဝ်ႇ ၽႃႇဝၼႃႇၵုသူဝ်ႇ ယုၵ်ႉမႅင်ႇယိုၼ်ႈၸေႇယၢင်ႇပၼ် ႁႂ်ႈၸိူဝ်းၶွႆႈဝႆႉတၢႆ ၼႆႉၵေႃႈ ၶဝ်ႈပဵၼ်မင်ႇၵလႃႇၼိုင်ႈပႃး ပုၼ်ႈတႃႇၸိူဝ်းဢၼ်ၸေႃးၵႃႇတၢႆယၢၼ် ႁႂ်ႈပေႃးထူပ်းမၢၼ်ႇဝဵင်းသိူဝ်း ၸွမ်းႁိူဝ်းၵၢၼ်မုၼ် တီႈဢၼ်ၼၢင်းၶုၼ် ၶုၼ်ႁဝ်းၶဝ်ၸႂ်ႁဵတ်း 3267 ၵႅၼ်ႇတိူဝ်းလၢႆဝူၺ်ႇဝႃႈပၼ်ၼေႃႈ။ မိူၼ်ၼင်ႇၽိင်ႈထုင်းတႆးႁဝ်း ပေႃးဝႃႈထိုင်မႃးလိူၼ် 11 မႂ်ႇ ၸႃႉပႃႇပိူင်ၼၼ်ႉ ၽႂ်ၵေႃႈဢွၼ်ၵၼ်ၶယၼ် ၽႂ်ၵေႃႈဢွၼ်ၵၼ်ၶယၼ်ႁႅၼ်းတၢၼ်း ၶဝ်ႈၼမ်ႉသွမ်းပၼ်လႄႈ ၶဝ်ႈၼင်ႈမဝ်မဵဝ်းၸေး ပၼ်ထိုင်ဝၢင်းပေႉၵေႃႈဝၢႆးတၢႆ သဵင်ႈၸေႃးသၢႆႁႅၼ်းၵုသူဝ်ႇမျႃး။ ၵွပ်ႈပိူဝ်ႈၶဝ်ပၢမ်ႉၶဝ်ထွၵ်ႇ ၶဝ်ယွၵ်ႇၶဝ်ပၼ် ၸိူဝ်းဢၼ်လူႉသဵင်ႈတၢႆၵႂႃႇ ႁႂ်ႈလႆႈသိူဝ်းသႃႇၵိၼ်မူၼ်ႈ ၸင်ႇလႆႈဢွၼ်ၵၼ်ၽုၵ်ႇတူၼ်ႈၵုသူဝ်ႇ ၸႂ်လူဝ်ႇဢၢင်ႈတွင်း တၢမ်ႇယၢင်ႇယိုၼ်ႈၸတ်းတႅင်ႇ ဢွၼ်ႁႂ်ႈၶဝ်သိူဝ်း ၸင်ႇလႆႈႁႅၼ်းသွမ်းၵေႃႇၸႃႉ ဢမ်ႇၼၼ် ႁႅၼ်းသွမ်းတၢင်တူဝ်ၸိုဝ်ႈ တၢင်ၼႂ်းၶႂၢင်ၵုၼ်ၸိုင်ႈ လႆႈဝႃႈၼမ်ယိုင်ႈတေႃႇတေႃႇ လုၵ်ႈလၢင်းၼၢင်းမေးၸဝ်ႈၽူဝ်ၵုမ်းၵေႃႇ ၽွၼ်းၽႃႇၵႃႉသူင်ႇႁႂ်ႈ ၶေႃႈၸႂ်ၸူမ်ပႅင်ႇ ႁဵတ်းသၢင်ႈၼမ်ႉမုၼ် ၸိူဝ်းၼႆႉၶဝ်ႈၼႂ်းမင်ႇၵလႃႇ ၺႃႇတၵႃႇၼိၼ်ႇၸ သင်ႇၵႁေႃး ၼိုင်ႈပႃးၵူၼ်းၺႃးၼမ်လၢႆပၼ်ယိုၼ်ႈ ၸိူဝ်းလိပ်းၸိူဝ်းတၢႆႁဝ်းႁႅၼ်း ၸေးသႅၼ်းဢေႃးၸႃႇ ပိၼ်ႇတပႃႇတႃႇသွမ်းပၢၼ်း တၢမ်တီႈတွၼ်ႈသိၼ်ယႁၢၼ်းၼေႃႇ တၢင်းၶုၼ်တွၼ်ႈၶႅမ်ႉလီမျၢတ်ႈတႄႉဢေႃႈ။ ၸင်ႇဝႃႈ ၵွၼ်ႇႁႅၼ်းလူႇႁႅၼ်းတၢၼ်း တၢမ်တီႈႁွင်ႈဢဝ်ၽြႃးပဵၼ်ၸဝ်ႈ တြႃးတေႃႇၸဝ်ႈသင်ႇၶႃႇ ယႁၢၼ်းတေႃႇၸဝ်ႈမုၼ်ၼမ် ႁဝ်းလႆႈယိပ်းၵမ်တၢၼ်း လွင်ႈၵျူဝ်းၵျွင်းလွင်ႈၼႃႈမုၼ် တီႈၶူင်ၵုၼ် ၼမ်ယိုင်ႈတေႃႇတေႃႇ ၵေႃႈဢမ်ႇႁူႉတႄႉ ႁႅၼ်းသွမ်းၵေႃႇၸႃႉ ဢမ်ႇၼၼ် ႁႅၼ်းသွမ်းတၢင်တေႃႇပၼ်ၵူၼ်းတၢႆၼၼ်ႉ ၸိူဝ်းၶဝ်ၵေႃႈယူႇလႆႈၸၢင်ႈပူၼ်ႉသေ တၢင်းၶၢမ်ႇတုၵ်ႉယၢပ်ႇမႆႈ ၸင်ႇလႆႈၵုမ်းၵေႃႇ ဝၢင်းယိုၼ်ႈပၼ်ၸူးၶႃႈယဝ်ႉ။ ၸင်ႇဝႃႈ ၵၢၼ်ႁႅၼ်းလူႇၼႆႉ ၵုသူဝ်ႇ မၼ်းလႆႈသွင်ပႃႈသွင်ၽၢႆႇ ပဵၼ်မိူၼ်ၶေႃၵႆႇဝဵင်းမျၢတ်ႈ တႃႇတေမွၵ်ႇလၢတ်ႈယၢမ်းၶႃႈ ဢွၼ်ၵၼ်တွင်းၵႂႃႇ တႃႇၼုမ်ႇထဝ်ႈ သူတဝ်ႈထူမ်ႈတေႃႇ ၼႂ်းတီႈတြႃးပၢင် ၸွမ်းဝုၼ်ထသႃႇ တီႈၼႂ်းပပ်ႉတႃႇၼ ၵူႈမဵဝ်းမဵဝ်း ၽွၼ်းလီၵူႈပိူင်ပိူင်ဝႃႈဝႆႉ။ ၵေႃႉဢၼ်ႁႅၼ်းလူႇႁႅၼ်းတၢၼ်းၼႆႉ မၢႆၼိုင်ႈ မီးသတ်ႉထႃႇယုမ်ႇယမ် သေလူႇတၢၼ်းၵႂႃႇပိူင်ၼၼ်ႉ ၽွၼ်းလီတပၼ်ၶိုၼ်းမႃး ႁၢင်ႈလီတွၼ်းဢၵူဝ်ႇပၼ်ၽၢင် ၼႃႈဢွၼ်ႇတႃသဵမ်ဝႆႉၼႆႉ။ မၢႆသွင် ၼမ်ႉၼပ်ႉယမ်ယမ်သေလႄႈ ႁဝ်းလႆႈလူႇတၢၼ်းၵႂႃႇၸမ်ႉ ဢွၵ်ႇၸၢၵ်ႇၶေႃႈၵႂၢမ်းတၢင်းၼႆႉယဝ်ႉ။ ၵူၼ်းၼမ်တင်းတုင်း ၼၢႆးလုင်းဢၢဝ် ဢႃႇဝႃႇသႃႇမီး ၽွင်းတွၼ်းၵေႇတိၶွင်ၵၢင် ၽႂ်ၵေႃႈထွမ်ႇၼႃႇ ၽွင်းမိူဝ်ႈႁဝ်းလၢတ်ႈဝႃႇၸႃႇၼႆႉ။ မၢႆသၢမ် မႅၼ်ႈၸွမ်းၵႃႇလတေႇသ ၶၢဝ်းယၢမ်းသေလႄႈ ႁဝ်းလႆႈလူႇၵႂႃႇ ၽွၼ်းလီမၼ်းၼႆႉ ႁဝ်းၶႂ်ႈလူဝ်ႇယႃႇသင်ၵေႃႈ တၵ်းလႆႈ ဢမ်ႇမႆႈဢမ်ႇလိူတ်ႇ ၵိူတ်ႇဢွၵ်ႇႁႂ်ႈႁဝ်း ႁူပ်ႉသုၼ်ႇၸေႃႇ ယၢမ်းၶႃႈ မိူၼ်ၸိၵ်းၸႂ်ၸေႃႇႁဝ်းယဝ်ႉ။ မၢႆသီႇ ဢမ်ႇမီးၸႂ်သေလၢႆသင်လႄႈ ႁဝ်းလႆႈလူႇၵႂႃႇၼၼ်ႉၵေႃႈ ၽွၼ်းလီတၵ်းဢၼ်လႅၼ်ႈလေႃႈၶိုၼ်းမႃးသေၶႃႈ ပဵၼ်ဢၼ်တိူဝ်းၼႃႇၵႃႉသုၼ်ႇမျၢတ်ႈ မဝ်ၵႃႉသင်ထႃႇ မီးမၢၵ်ႈၼမ်ၼမ်။ မၢႆႁႃႈ ဢမ်ႇတိူဝ်ႉဢမ်ႇၽႃႇ လူႇယဝ်ႉၼႆၵေႃႈ လုၵ်ႈလၢင်းၼၢင်းမေး ၸဝ်ႈၽူဝ်ဢမ်ႇၵႂၢင်ႈဢမ်ႇလႃႇၸွမ်းလင် ၸိူင်ႉၼၼ်ၸမ်ႉၼေႃႈ။ ဢၼ်လဵဝ်သႃႇၽေႃး ဝဝ်ႇမဝ်ႇဝဝ်ႇလၢမ်း ၼင်ႇဝႃႈ မၼ်းသမ်ႉတၵ်းၵႅၼ်ႇႁူင်သႃလူၺ်ႈ ဢေႃႈ။ ၽွၼ်းလီမၼ်းၸမ်ႉ ဢုတ်ႉၸႃႇပိတ်ႉၸေး ငိုၼ်းၶမ်း လွတ်ႈသေၽေး ၶဵၼ်ယဵၼ်ႁၢႆဝၢႆး ၵၢင်သၢင်ႈလင်လီလူင် ၸွပ်ႇထူင်ၼွင်ၵိုၼ်း ပီလိူၼ်ဝၼ်းၶိုၼ်း လွတ်ႈဝဝ်ႇလမ် ၽေးဢီႈသင်ၵေႃႈ ႁိုဝ်သင်တၵ်းၶဝ်ႈမႃးၸမ်ၵၢင် လွတ်ႈတႃႇသေႇ ၼႆယဝ်ႉ။ ၽွၼ်းလီဢၼ်ႁဝ်းၶႃႈ ႁႅၼ်းလူႇႁႅၼ်းတၢၼ်းႁႃႈယၢင်ႇ တမ်ႈတီႈတွၼ်ႈသင်ႇၵၢၼ်းမဝ်ႇ ၶဝ်ႈၸိုဝ်ႈၽြႃးတြႃးလႄႈသင်ႇၶႃႇ သွင်ၽႃႇမိုဝ်းႁူမ်ႈၵူပ်းတၢင်ႇၵဝ်ႇ လူႇၸဝ်ႈၼႂ်းၼႄႇ မၼ်းမျၢတ်ႈလိူဝ်တွၼ်း ၵူၺ်းၵႃႈ သင်ဝႃႈဢမ်ႇႁူႉၵႂၢမ်း ၽၢႆႇၵပ်းၵၢႆႇၵၢၼ်မျၢတ်ႈ ၵႂၢႆးၵၢၼ်လွႆးၵႂႃႇ ဢမ်ႇပႃးထႅင်ႈဝႃႈ ၸႃႇႁူၵ်းႁၢႆႉ သူပ်းရၢႆႉၸႂ်ၼွၵ်ႈပိူၼ်ႈ တေႃႇၵႂၢမ်းႁူႉၵႂၢမ်း ပိုင်ႈၶၢၼ်လိုင်းပူင်တႄႇ ၶမ်းၸဝ်ႈၵူမ်ႈ ဝၼ်းၶမ်ႈၵူမ်ႈၼႂ် တၵ်းလႆႈၵိၼ်ၸႂ် တၵ်းလႆႈၵိၼ်ၸႂ်။ တူၺ်းလူ မိူၼ်ၼင်ႇပူၼ်ႉမႃးႁိုင်ယၢမ်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ၵတ်ႉသပ ယင်းမိူင်း ၶျွတ်ႈဢဝ်ၵူၼ်းလိူင်ႇၶိုၼ်းလီ ၶျွတ်ႈဢဝ်ၵူၼ်းဢၼ်သႂ်သီ ႁွတ်ႈထိုင်ၼိပ်ႉပၢၼ်ႇ ၶမ်းၸဝ်ႈပွင်ၵၢၼ်ၸၢတ်ႈဢၼ်ၶိင်ႇ ဝၼ်းၼႂ်ၽူတ်ႇၶျွတ်ႈတဵဝ်း ဢမ်ႇဝႃႈမိူင်းႁွင်ႇ မိူင်းတႂ်ႈ မိူင်းၼိူဝ် မိူင်းၸၢၼ်း ၶမ်းၸဝ်ႈမႃႇၵတ်ႉသပ ႁဝ်းဢၼ်ဢဝ် ယႃႇႁၢၼ်တွၼ်ႈသိၼ် ပႆတိၼ်မိူဝ်းသွၼ်ႁေႃထမ်း လၢႆပႃႈလၢႆႁူၼ်လၢႆၵၢင် သၢင်ႈၶၼ်ၸႂ်ၸဝ်ႈထီႇမႂ်ႇ တိုၼ်းမႅတ်ႉတႃႇၽဵင်ႇ ၼင်ႇႁိုဝ်ၸိူဝ်းသတ်ႉတဝႃႇဢွၼ်ႇယႂ်ႇ ၵဝ်ႇမႂ်ႇၵူႈတီႈ ႁႂ်ႈပေႃးၸႂ်ၵီႈၽိုတ်ႇပၢင်ႇ လွင်ႈဢၼ်လၢႆးလင်မဵၼ်သဝ်း ႁႂ်ႈမေႃဝၢင်းပႅတ်ႈ ၵူႈထဝ်ႈၵူႈၼုမ်ႇ ၼႂ်းတီႈၽွႆးသုမ်ႇဝိႁႃရ ၶႂၢင်မျၢတ်ႈမဝ်ႇၵႃႈသင်ၸဵင်ႇ ၶမ်းၸဝ်ႈသွၼ်ႁေႃးဝႆႉ မိူၼ်ၼင်ႇႁဝ်းၶႃႈ ၵၢပ်ႈပၢၼ်တေႃႇၼင်ႇၸိူင်ႉၼႆ မီးဝႆႉၶမ်းၸဝ်ႈတွၼ်ႈသြႃႇ တပႄးပုတ်ႉထၵေႃးတမ ၶမ်းၸဝ်ႈ ၶမ်းၽြႃးပဵၼ်ၸဝ်ႈ ႁွတ်ႈတဝ်ႈသူႇပွင်ႇ ၼိူဝ်တႂ်ႈၸၢၼ်းႁွင်ႇ ၵႆႉဢႅဝ်ႇယဵမ်ႈ တမ်းၽဵင်ႇႁေႃးပွၼ်ႈသွၼ်ပၼ် ၼင်ႇႁိုဝ်သူၵဝ်ႁဝ်းႁႃး ပေႃးတေလႆႈမီးထမ်းတြႃးၼႂ်းၸႂ် သိုဝ်ႈၽႂ်ႁင်းမၼ်း ၶမ်းၸဝ်ႈႁဝ်း လၼ်ႇၵၼ်ၽႅဝ်ထွင်ႇ ပူၵ်းပွင်သွၼ်ယမ် ဢဝ်တင်းသဵင်ဝၢၼ်တြႃးထမ်း ၸွတ်ႇၸႄႈဢၼ်မွၵ်ႇၶႆႈတဵဝ်း ၵွပ်ႈပိူဝ်ႈၶမ်းၸဝ်ႈမီးၸႂ်ႁၵ်ႉႁႅင်းပႅင်းႁဝ်း ၼင်ႇႁိုဝ်တရေသိူဝ်းယဝ်ႉၼႂ်းပၢၼ် လႆႈမၢၼ်ႇငိုၼ်းၶမ်း ၵႃႈလမ်တၢင်ႇတိၼ် ႁႂ်ႈပေႃးမီးသိၼ်မီးတြႃး ၸၢတ်ႈၼႆႉလႄႈ ဢိၵ်ႇလူၺ်ႈၸၢတ်ႈတေမီးမႃး ထူပ်းၺႃးမူၼ်ႈသုတ်းသၼ်ႇ ၼႂ်းတီႈသႃႇသၼႃႇတေႃႇ ႁႂ်ႈႁဝ်းၶႃႈ ပေႃးမီးၵၢၼ်လီတႃႇၼ သီႇလၽႃႇဝၼႃႇ ၶမ်းၸဝ်ႈဢဝ်တင်းမႅတ်ႉတႃႇၼမ်ၼႃႇ ဢမ်ႇလိူၵ်ႈ ၸဝ်ႈၶႃႈ ၵူၼ်းမီးၵူၼ်းၽၢၼ်သၵ်းယၢင်ႇ တွၼ်ႈသၢင်ႇတပႄးႁၵ်ႉၵႅၼ်ႇ ၸဝ်ႈၸၢင်ႇၼေႃႇ ႁေႃးၶႆႈသွၼ်တြႃး ပၼ်ႁႂ်ႈႁဝ်းႁႃးတဵဝ်း မၢင်ၵေႃႉဢမ်ႇႁူႉဢမ်ႇၵႂၢင်ႈ ယင်းဢၼ်ၵႂၢင်ႈယွင်ႈငိုၵ်းငိူဝ်ႉ ၶိင်ႇမိူဝ်ႈထူပ်းဢၼ်ၶမ်းၸဝ်ႈသြႃႇတေႃႇ ၼွပ်ႉၽေႃႇသွၼ်လၢတ်ႈ ၶေႃႈမျၢတ်ႈထမ်ႇမႃႇ ယင်းဢၼ်ဝႃႈၸႃႇယမ်ႉတႅမ်ႇ တိုၼ်းၵုမ်းၵေႃႇၶၢၼ်လၢတ်ႈၵႂၢမ်းတႂ်ႈၵႂၢမ်းၼိူဝ် ၵႆႉဢၼ်ပၢၵ်ႇဝႃႈ ၵူၼ်းဢၼ်မိူဝ်းထွမ်ႇတြႃးၸိူဝ်းၼၼ်ႉတႄႉ မျၢတ်ႈဢမ်ႇမျၢတ်ႈတႄႉဢမ်ႇႁူႉ ၸဝ်ႈသြႃႇၶဝ်တႄႉ ႁုပ်ႈၸူး ႁုပ်ႈၸူး ၸိူဝ်းဢၼ်ဝတ်ႉထုငိုၼ်းတွင်း ၼမ်လၢႆၵိုၼ်းၼွင်း မၢၵ်ႇမီးမိူဝ်ႈမျၢတ်ႈထူၼ်ႈ ၼႆဝႃႈ ႁႃးတႄႉႁိုဝ် ၶဝ်ႈၼႂ်းဢူၵ်းၼႂ်းၸႂ် ၽွင်းမိူဝ်ႈၵၢင်ၶမ်ႈၵၢင်ၼႂ် ယၢမ်းဝၼ်းတၢၼ်ႇ လင်ၵၼ်ၽႅဝ်ဝတ်ႉထိုင်သွၼ် လႅၼ်လိၼ်လွင်ႈၼႃး ၵျူဝ်းၸႃးတႂ်ႈၸၢၼ်းၼိူဝ် ၵႆႉတွၼ်ႈလိူဝ် ႁဵတ်းလဵင်ႉဢသၢၵ်ႈတူဝ်ၵဝ်ႇၵွၼ်ႇ လူႇလူႇတၢၼ်းတၢၼ်း ဢၼ်ဝႃႈတႄႉဝႆႉၵွၼ်ႇ ဝႆႉၵွၼ်ႇ ၵႃႈၼႆႉၵေႃႈ ၶဝ်ၸဝ်ႈပေႃးမၢၵ်ႈလိူဝ်လွၼ်ႉ တိူဝ်းၶိုၼ်ႈတူၺ်းလူး ၵဝ်ယိုၼ်ႈမႂ်းလူႇ ငိုၼ်းထုၵ်ႇၶၵ်ႉသူတ်ႇပိူၵ်ႇ သႂ်ႇတိူၵ်ႈယၢမ်းၽဝ် ၶဝ်မၢၵ်ႈလိူဝ်ႁႃး တႃႇၵဝ်မိူဝ်းသႂ်ႇသူၼ်ႁႆႈလွၵ်းၼႃးၵူၺ်းယဝ်ႉ ဢေႃႈ။ ၼႂ်းတီႈဝဵင်းလူင်ႁူင် ႁၢင်ႈၸၢႆးၼၢင်းလၢႆၶုၼ် မိူဝ်းႁႃၸဝ်ႈမုၼ်ၽုင်းၵျီး သတိၸမ်တေႃႇ ၶႂ်ႈဢၼ်သိူဝ်းၼေႃႇ ၸွမ်းထမ်းၸဝ်ႈလင်ၶၢဝ်ၽွင် တေၸဵမ် ၼၢင်းၵႂၢင် ၼၢင်းမွၼ်း ၼၢင်းၶမ်း ၼမ်လၢႆ ၸေးၼမ် ဢမ်ႇမီးၶီမိူဝ်း ႁွတ်ႈၵျွင်းသၢင်ႇတူၼ်ၸဝ်ႈၼႆႉယဝ်ႉ ဢၼေႃႈ။ ၽူႈလႂ်ၽႂ်ၵေႃႈ ဢွၼ်ၵၼ်ၸူမ်းၸူမ်းသိူဝ်းသိူဝ်း ၵဝ်မိူဝ်းပိူင်ၼၼ်ႉ ၶႂ်ႈဢၼ်တုင်းထမ်းတြႃး ဝၼ်းၵပီႇ ပၢၼ်မႃးမၢၼ်ႇမွင်းၺႃး တွၼ်ႈသိၼ်ၶမ်းၽြႃးၸဝ်ႈ ၸိင်ၽီ ႁိူဝ်းငဝ်းသီလႅင် တူဝ်ၸွတ်ႇၵႂႃႇ။ မိူဝ်ႈၼၼ်ႉ ယင်းမီးၵူၼ်းတႆးၵေႃႉၼိုင်ႈ ထၢင်ႇထၢင်ႇ ၼႂ်းၶႂၢင်ၼႃးတူင်ႈ တီႈၶူင်ယၢၼ်းၸဵင်ႇ မၢင်တီႈပဵင်းၽဵင်ႇလီမုင်ႈ ၽွင်းမၼ်းသုၵ်ႉယုင်ႈၼႂ်ၼႃႇ ၶၢဝ်းမိူဝ်ႈမိူဝ်းၵႂႃႇ ဝိႁႃရၽုင်ယွတ်ႈ သူႁွတ်ႈသိူဝ်းသႃႇ ၵိုတ်းႁွင်ႉပႃးမၼ်းတႄႉယဝ်ႉ။ ၽူႈလႂ်ၽႂ်ၵေႃႈ ပေႃးဝႃႈၽႅဝ်ႁွတ်ႈမႃးသူႇ ၶိင်းပူႇၵွၼ်းၵႆႉ တိုၵ်ႉဢၼ်ႁဵတ်းဝႆႉၼႃးတူင်ႈ ၽိူဝ်ႇဝၢၼ်ႇၼမ်သၢၼ်ႁွင်ႉလၢတ်ႈ ႁႂ်ႈမိူဝ်းတႅၼ်းၸဝ်ႈမျၢတ်ႈပၢႆးယႂ်ႇ ၸိုဝ်ႈသႂ်ႇၵတ်ႉသပၵႅၼ်ႇၸဝ်ႈ သူတဝ်ႈၵျွင်းဝိႁႃရ ၶႂၢင်းမိူဝ်ႈယၢမ်းၼၼ်ႉ။ မိူဝ်ႈတေၸႃႉတႄႉ မၼ်းတွပ်ႇဝႃႈ ၵဝ်ပႆႇတၼ်း ၵဝ်ပႆႇပႃႇတၼ်း ၸိူဝ်းသူလင်ၵၼ်မိူဝ်းထႃႈပိူင်ၼၼ်ႉ ပေႃးယဝ်ႉ သိုပ်ႇသၢင်ႈၶယၼ်ႁဵတ်းၼႃး ၵျူဝ်းၸႃးဝၢႆႇတူၺ်းႁၼ်ၵၢၼ် ႁႆႈၼႃးတူင်ႈမၼ်းယဝ်ႉ ၼႆလႄႈ ပေႃးဝႃႈၵဝ်ႁွင်ႉမိူဝ်းႁွင်ႉပိူင်ၼၼ်ႉ ၸႂ်တၼ်းမီးမႃး မၼ်းၸင်ႇဝႃႈဝႃႈ ႁေး ႁေး သုတ်းတီႈၵဝ်ဢမ်ႇၶႂ်ႈမိူဝ်းထွမ်ႇထမ်းတြႃးလႄႈ လူႇလူႇတၢၼ်းတၢၼ်းပိူင်သင် ယင်းဢၼ်သဵင်လင်မႃးၸူဝ်း ဢလူဝ်း ဢလူဝ်း ၶၢၼ်ယိၼ်းၵၼ်ၼႃႇၼႃႇၼႆ သူၸိူဝ်းၼႆႉ မိူဝ်းထွမ်ႇတြႃးသေ လူႇလူႇတၢၼ်းတၢၼ်းၼႆႉ ၵၢၼ်တေယဝ်ႉၵေႃႈဢမ်ႇၸႂ်ႈ တေမၢၵ်ႈမီးၵေႃႈဢမ်ႇၸႂ်ႈသင်ထႃႈ သုမ်းသဵင်ႈၶၢဝ်းယၢမ်းၶိင်ႇၶႃႈတႄႉၼႃႇ ၵဝ်ဢမ်ႇငိူဝ်ႈမိူဝ်းၵႂႃႇ မိူၼ်ၸိူင်ႉသူၵူၺ်းၼႆဝႃႈ။ မိူဝ်းလူႇလူႇတၢၼ်းတၢၼ်းထွမ်ႇတြႃးယဝ်ႉ ၽြႃးၵတ်ႉသပတေမႃးထႆၼႃးပၼ် ၵဝ်ၵေႃႈဢမ်ႇၸႂ်ႈလူးၼႃႇ သုမ်းၶိင်ႇသုမ်းၶႃႈသုမ်းမိူဝ်ႈ ၽွင်းႁိူဝ်ႈဝၼ်းထွင်ႇ ၵဝ်တိုၼ်းဢမ်ႇယွင်ႇတႄႉၼင်ႇဝႃႈ ၶၢဝ်းၶႃႈသူယုၵ်ႉတမ်းတိၼ်တႃႇ မိူဝ်းလႃႈ မိူဝ်းလႃႈ သူၶႂ်ႈမိူဝ်းၵေႃႈ ပေႃးဝႃႈၽြႃးၵတ်ႉသပထႆၼႃးပၼ်ၵဝ်တႄႉ ၵဝ်ၵေႃႈတႄႉမိူဝ်းၸွမ်း ႁွင်ႉမိုဝ်းသွင်ၶွၼ် တၼ်းဢွၼ်ၽႂ်းၽႂ်း ပိူင်ၼႆၵႂၢမ်းယႂ်ႇဝႃႈ ႁင်းၸဝ်ႈၽုင်တေႃႇမီးသိၼ် မုၼ်မျၢတ်ႈတႄႉယဝ်ႉ ဢေႃႈ။ တီႈတႄႉဢၼ်ပိူၼ်ႈၸူဝ်းႁၢင်ႈမၼ်းၼၼ်ႉ ပိူၼ်ႈၶႂ်ႈႁႂ်ႈမၼ်းမီးထမ်းတြႃးသိၼ်သႂ် ပဵၼ်မိူၼ်ၽွႆးမႂ်ႇမုင်းငမ်း ၽွင်းၵမ်တၢႆ ယၢၼ်ဝၢႆးပၢၼ်မိူင်းၵူၼ်း တၵ်းတေသိူဝ်းလူၼ်ႉလူၺ်ႈထမ်းသိၼ် လႆႈမီးၼုင်ႈမီးၵိၼ် ဢုၵ်ႉၸႃႇမၢင်ႇၶိူင်ႇလိူင်လိူင်။ ၵူၺ်းၵႃႈ မၼ်းသမ်ႉဢမ်ႇပွင်ႇ ၵႂၢင်ႈယွင်ႇၸွမ်း လေႃးၽ တေႃးသ မေႃးႁ ႁဵတ်းပူၵ်ႇ မဝ်ႇလူဝ်ႇၵၢၼ်မျၢတ်ႈ ၵႂၢမ်းလၢတ်ႈၶႃႈၵေႇ ဝႃႈႁင်းပုတ်ႉထေႇ ဝူင်းၵႅၼ်ႇၸဝ်ႈ သွမ်ႇသဝ်းၼႂ်းဢိူင်ႇ ၵႂၢမ်းၸႃႉ ၵႂၢမ်းၸႃႉလူင်ၼႆ ၶိင်းမၼ်းထၢင်ႇဝႃႈ တေဢမ်ႇမီးဢပျၢတ်ႈသင်ၼႆၼႃႇ ထၢင်ႇဝႃႈ ပလႃႇႁၢမ်းလွတ်ႈ ႁွႆးဝႃႈ မၼ်းပဵၼ်ၶိုၼ်းၵႂၢတ်ႇၶဵၼ်းတူင်ႇ ဢဝ်သွင်တီႈယၢၵ်ႈ ဝၢႆးမိူဝ်ႈပၢၼ်သၢင်ႈမူတ်းၵႂႃႇ လႆႈၼႃႇတႄႉၼင်ႇဝႃႈ ၵိုၼ်းလိူင်ႇၼႂ်းၸၼ်ႉၶမ်းၶီ ႁွႆးဝႃႈ ၵႂၢမ်းလၢတ်ႈမၼ်းၼၼ်ႉ ၵႂႃႇၽိတ်းမႅၼ်ႈ ဝၸီႇၵမ်ႇသီႇပႃး တၵ်းၺႃးလီလီ ဝၢႆးမိူဝ်ႈယၢၼ်ၶီမိူင်းၵူၼ်း ဝၢႆးမိူဝ်ႈယၢၼ်ၼီမိူင်းၵူၼ်း ၶွႆႈသူၼ်ဢဝ်တၢႆ ဢပျၢတ်ႈၵိူဝ်ႁၢႆၸမ်ၼေႃႈ။ ဢေႃႈ ဢေႃႈ ၶိင်ႇဝၼ်းပီပႂ်ႉဝၼ်းပႂ်ႉမိူဝ်ႈၵူၺ်းယဝ်ႉၼႆ ၵေႃႈဢမ်ႇႁူႉတႄႉ ထၢင်ႇဝႃႈ ၵုသူဝ်ႇ ဢၵုသူဝ်ႇ ဢၼ်ႁဝ်းႁဵတ်းၼၼ်ႉ ႁဵတ်းမိူဝ်ႈၼႆႉ မိူဝ်ႈၽုၵ်ႈမိူဝ်ႈႁိုဝ်း တင်းမႃးပိူင်ၼၼ်ႉ ပေႃးဝႃႈဢမ်ႇႁၼ်ၽွၼ်းမၼ်း သမ်ႉဝႃႈဢမ်ႇၸႂ်ႈဢမ်ႇမၢၼ်ႇ မဵဝ်းၼႆႉ ၸႂ်ပျေႃႇသၽေႃးလႆႈငိၼ်းၶီ ထမ်းတြႃးၸဝ်ႈထီႇဝီႇဢမ်ႇယူႇ။ ၽြႃးပဵၼ်ၸဝ်ႈၵေႃႈဝႃႈယူႇၼႃႇ ၵုသူဝ်ႇ ဢၵုသူဝ်ႇ ဢၼ်ဝႃႈၼႆႉ မၢင်ၵေႃႉႁဵတ်းၸၢတ်ႈၼႆႉ လႆႈၶၢမ်ႇၸၢတ်ႈၼႆႉ မၢင်ၵေႃႉလႆႈၸၢမ်းလႆႈၶၢမ်ႇၸၢတ်ႈၼႃႈ ၼွင်လႃႇ သူၺ်ႇၺႃႇပိၵ်ႇၼွင်ႉပႅၵ်ႇပိူင်ႈတၼ်းၵုမ်ႇ ၽႂ်ၽႂ်မၼ်းမၼ်း ၵွပ်ႈပိူဝ်ႈၵၢမ်ႇၵေႃႉၼိုင်ႈလႄႈၵေႃႉၼိုင်ႈ မၼ်းပိူင်ႈမၼ်းပႅၵ်ႇၵၼ်ၵႂႃႇ။ မၢင်ၵေႃႉၼၢၼ်းၽႃႇၺႃးၸေႃႉ မၢင်ၵေႃႉၸဵဝ်းလေႃးထူပ်းသႂ် ၵဝ်ႇမႂ်ႇပီႈၼွင်ႉၵွင်ႈၸႅင်ႈ တွၼ်ႈပႅင်တၢင်းယုမ်ႇၵိူဝ် ပုတ်ႉထၶမ်းၸဝ်ႈၽုင်းသႅင် ၵိူင်းပုတ်ႉထၶမ်းၸဝ်ႈၽုင်းသႅင်။ ၵူၺ်းၵႃႈ တြႃးထမ်းၸဝ်ႈၶဝ်ႈၸိုဝ်ႈ ႁႂ်ႈမေႃႁူႉႁၼ် ၽွၼ်းလီယိုၼ်ႈပၼ် ၵေႃႉဢၼ်သဵင်ႈၵၢမ်ႇတွႆႇၶၢၼ်း ယွၼ်းယၢၼ်ၼိမ်သဵင် ၵၢင်ၼိုင်ႈၶိင်းၶဝ်ၸလေး ၵမ်ႈမႃး လွင်ႈလူၺ်ႈၵူၼ်းဢၼ်သူပ်းပေႉ တွင်ႇၵွႆႈၼွပ်ႇတမ်းၽႅင် ပၼ်ထွမ်ႇၶၢၼ်းၼႃႈ ဢွၼ်ယုၵ်ႉမိုဝ်းဝႆႈထမ်းတြႃး ၵုင်ႇၽိုၼ်ၵႃႈ ၵႃႈၼႆႉၵမ်းၼိုင်ႈၵွၼ်ႇၶႃႈ။ သူၺ်ႇသူႇၼေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈ ႁႂ်ႈမေႃႁူႉႁၼ် ၽွၼ်းလီယိူင်ႈပၼ် ၵေႃႉဢၼ်သဵင်ႈၵၢမ်ႇ ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၼ်းၼိုင်ႈသေ တေၶိုၼ်းသိုပ်ႇၽႃႇရထွမ်ႇငိၼ်း တွၼ်ႈၵၼ်ၶၼ်းသွင် တီႈၶႃႈဢေႃႈ။ ၼႆလႄႈ လၢႆးၵႂၢမ်းတႃႇမႃးၵၼ်သွင် မိူဝ်ႈၵႆႈၵၼ်ၼိုင်ႈဝၢႆး မွင်သုတ်းၶၢၼ်း ႁဝ်းယၢၼ်သဵင်ၸႃ ၸိူဝ်းဢၼ်မွင်းႁႃတုမ်ႉငိၼ်း လိၼ်းထမ်းဢွမ်ႇသႂ် ၵၢင်ၸႂ်ၸွမ်းတွင်း ယၢမ်းၶႂၢင်ႉတြႃးၸဝ်ႈၽၼ်သႅင် တၵ်းၶႆႈသိုပ်ႇၵႂႃႇ ၵေႃႉၽူႈမွင်းထွမ်ႇၸႂ် ထၢတ်ႈၶေႃႈလၢတ်ႈ လင်ႇၵႃႇထမ်ႇမတွႆႇၼႆႉ ပဵၼ်ဝႆႉၵၼ်သွင်မၢၼ်ႇ မၢၼ်ႇၶဝ် မေႃလိၵ်ႈၸၢႆးသိူဝ် ယၢႆးၶၢၼ်ႇပပ်ႉတၢင်ႇၸေႇ ပိုၼ်ၽေးယၢမ်းၶႃႈ ပေႃးတူဝ်လၢႆဝၢၼ်ႈလၢႆမိူင်း တြႃးၸဝ်ႈမုၼ်ႁိူင်းႁဝ်းၼႆႉ ၸၢင်ႈၼႆႉထွမ်ႇထွမ်ႇ ၵူႈယွမ်ၼွင်ႉၼွင်ႉပီႈပီႈ ၸႂ်ၵီႈပိုတ်ႇပၢင်ႇ ၽွင်းမိူဝ်ႈၶမ်းသၢင်ႇ ၸလေးမေႃတၢတ်ႈ ၶေႃႈလၢတ်ႈထမ်ႇမ လင်ႇၵႃႇၸဝ်ႈတွႆႇၼႆႉၼႃႇၼေႃႈ ပဵၼ်ၶေႃႈၵႂႃႇ ၸွမ်းလူၺ်ႈၵိဝ်ႇၵိၼ် တြႃးၼႆႉ ဢွၼ်ၵတ်းဢွၼ်ယဵၼ် ဢွၼ်ပဵၼ်မိူင်းၽီ ဢွၼ်လီမိူင်းၵူၼ်း ဢွၼ်ဢဝ်မိူဝ်းလူၼ်ႉၸွမ်းသႅင် ၵၢင်ၼႅင်ႈၽေးဝၢႆး မႃးဝႃႈယိင်းၸၢႆးၶိင်းၼၢႆးၼေႃႇ ပႃးထဵၼ်ႇလႆႈမျၢတ်ႈ မေႃပေႃးထွမ်ႇတြႃးၸဝ်ႈႁေႃးလၢတ်ႈၼႆၼေႃႈ။ ၵူၺ်းၵႃႈ ပေႃးဝႃႈဢမ်ႇယုမ်ႇဢမ်ႇယမ် တီႈၵေႇတြႃးထမ်းၸဝ်ႈသႅင်လၢဝ် တတေၸၼ်ထၢဝ်လူင် လူင်းထိုင်ၶူင်းၵႅၼ်ႇယဵၼ်သေၼႂ်းပၢၼ် ႁႃမၢၼ်ႇၶူင်းယိၼ်း တတေၵွတ်ႇၵိၼ် လွတ်ႈၵတ်းယဵၼ် လွင်ႈၽေးၶဵၼ်မၼ်းမဝ် ၶဝ်ႈမၼႃးၶဝ်ႈလုပ်ႇလေႃႇ။ မိူဝ်ႈၼင်ႇမိူဝ်ႈၵႆႈဝႃႈယဝ်ႉ ၵၢမ်ႇၵူၼ်းႁဝ်းၼႆႉ မၼ်းႁိုဝ်မိူၼ်ၵၼ်ၼႆၼႃႇ။ မၢင်ၵေႃႉႁဵတ်းၵၢၼ်လီ ၸဵဝ်းသႃႇၵိၼ်မူၼ်ႈ ၽုၵ်ႇတွၼ်ႈၸဵဝ်းဢွင်ႇ သဵၼ်ႈတႃႈသၢႆတၢင်း ၸဵဝ်းပွင်ၵႃႉသုၼ်ႇမျၢတ်ႈ သိူဝ်းၵျေႃႇပဵၼ်ပီလဝ်ႈပၢၼ်လူင်ယဝ်ႉ။ မၢင်ၵေႃႉႁဵတ်းလီသေၵေႃႈ ၼၢၼ်းဢွင်ႇ ၽြႃးပဵၼ်ၸဝ်ႈဝႃႈ ၵွပ်ႈပိူဝ်ႈဝၼ်းလင်ဢမ်ႇသွင်ႇၵၢၼ်မျၢတ်ႈ ပွႆႇၵႃႈတႃႇသေ တႃႇၼ သီႇလ ၽႃႇဝၼႃႇ ဢမ်ႇတႄႇၼၼ်ႉၼႃႇၼေႃႈ ၶွင်တေႃႇၶႆႈၶေႃႈ ယင်းၵၢမ်ႇၵိုၼ်းၼၢမ် ပိၵ်ႉသမ်ႉဝႃႈ ၸၢတ်ႈၼႆႉဢမ်ႇပေႃးလီၵေႃႈ ၸၢတ်ႈၼႃႈတေမႃးၼၼ်ႉ တၵ်းလီတွၼ်းတိူဝ်း သိူဝ်းယဝ်ႉၼႂ်းပၢၼ် ၵွပ်ႈပိူဝ်ႈပွင်ၵၢၼ်ၽွၼ်းလီသၢၼ်ႇထု ၶဝ်ႈပဵၼ်ၵွင်းမူး တႃႇၼ သီႇလ ၽႃႇဝၼႃႇ တိုဝ်းၵမ်ၸင်ႇၼႆ မေႃလူႉမေႃဝႆႈတႄႉယဝ်ႉ။ မၢင်ၵေႃႉႁဵတ်းႁၢႆႉ ၸၢတ်ႈၼႆႉလႆႈၶၢမ်ႇ ၸၢတ်ႈၼႆႉၼႆၵေႃႈယင်းမီး လႆႈၶၢမ်ႇၸၢတ်ႈၼႃႈၼႆၵေႃႈယင်းမီး လၢႆၼီႈႁိုဝ်မိူၼ်ငၢႆးလိူၼ်တၢင်းၵူပ်း ပေႃးဝႃႈၵုသူဝ်ႇၵၢမ်ႇလီ သဵင်ႈယဝ်ႉဝၼ်းၼိုင်ႈ တတေၺႃးထူပ်းလႆႈမိူဝ်းၶမ်တုၵ်ႉၶႃႇ တူၺ်းလူး မိူၼ်ၼင်ႇၵူၼ်းႁဵတ်းၼႃးၽွင်း မိူဝ်ႈပၢၼ်ၵွၼ်ႇ လူၺ်ႈလွၼ်ႉပူၼ်ႉတီႈ သူပ်းမႆႈဝီႈဝီႈသဵင်ဢွၵ်ႇ ၼႂ်းၶွၵ်ႈၼႃးၶွင် လွင်ႈလူၺ်ႈၽြႃးပဵၼ်ၸဝ်ႈ ၵတ်ႉသပပုတ်ႉထႃႇ ဝႃႈၸႃႇမၼ်းလၢတ်ႈၼၼ်ႉ ပိၼ်ႇၽၢၼ်ႇၺႃးၽႃႇ ၽွင်းမိူဝ်ႈမၼ်းသဵင်ႈသုတ်း ၸၢတ်ႈပၢၼ်ၵူၼ်းၼႆႉယဝ်ႉ။ ၽိတ်းမႅၼ်ႈ ၽရုၵ်ႉသဝႃႇၸႃႇ လၢတ်ႈၵႂၢမ်းႁူဝ်ႁၢႆႉ ပၢႆႉဝႃႈႁင်းၵုင်ႇတေႃႇၽြႃးပဵၼ်ၸဝ်ႈ မိူဝ်းလူႇမိူဝ်းဝႆႈသေၵေႃႈ တွၼ်ႈၶဝ်ႈၼႂ်းၼႃး ဢမ်ႇယဝ်ႉဢမ်ႇယႃႇ ပေႃးဝႃႈပုတ်ႉထႃႇၼၼ်ႉ သူတဝ်ႈယၢမ်းၶႃႈ မႃးဝဵၵ်ႈၼႃးသူၼ် တၵ်းလႆႈၶိုၼ်းႁူၼ် ဢမ်ႇလူႇဢမ်ႇဝႆႈသေဢမ်ႇၵႃး ယင်းမႃးသေသွမ်းၵေႇယေႇတြႃး တေႃႇၽြႃးပဵၼ်ၸဝ်ႈပိူင်ၼၼ်ႉ ၽွင်းမိူဝ်ႈၸိူဝ်းပိူၼ်ႈဢွၼ်ၵၼ်မိူဝ်းၵျွင်း ဢဝ်တင်းတႃႇၼ သီႇလ တူဝ်ၸႂ်ႁွမ်ပွင်ၶၢဝ်ႇပေႃးဢူၼ် ဢွၼ်လူႇဢွၼ်ဝႆႈၵၼ်ၼေႃႈ။ ၼႆလႄႈ မၼ်းယင်းၽိတ်းမႅၼ်ႈ သမ်ႇၽပလႃႇပဝႃႇၸႃႇ လၢတ်ႈၵႂၢမ်းပဝ်ႇၵႂၢမ်းၽၢင် တမ်ႈတီႈၸၢႆးၼၢင်းၶဝ်ၶုၼ် ၼႂ်းတီႈၵၢင်ၵုၼ်လွၵ်းၼႃး ၽွင်းၶၢဝ်းဝၼ်းၼၼ်ႉ လၢတ်ႈပၼ်ၸမ်သုၵ်း ၶုၵ်းထူပ်းၶေႃႈၵႂၢမ်းဢူၼ် လၢတ်ႈဝူၼ်ႉဝႃႇၸႃႇ ပၢၵ်ႇဝႃႈ ၽိူဝ်ႇတႃႇမိူဝ်းလူႇမိူဝ်းဝႆႈ မိူဝ်းထွမ်ႇထမ်းတြႃးၼၼ်ႉ တႃႇႁဵတ်းၵၢၼ်ႁဝ်းလႃႈ တႃႇတေလႆႈၵိၼ်ဢိမ်ႇၼုင်ႈလိူင် ငိုၼ်းၶိူင်ႇၶမ်းမၢၵ်ႈ မဝ်ယၢၵ်ႈသၵ်ႉထႃႇ ထွမ်ႇထမ်ႇမၼႆႉ ဢမ်ႇၸွႆႈႁဵတ်းၵႂႃႇ ပၼ်ႁႂ်ႈႁဝ်းမီး ၸိူဝ်းၼႆႉ ၶဝ်ႈပဵၼ်ၵႂၢမ်းပဝ်ႇပလႃႇၽၢင်လိပ်ႈ ပိူၼ်ႈတၼ်းၼႅတ်ႈႁိပ်ႈႁိမ်ၵိၼ်ႁိမ်လူႇ ၽွင်းမိူဝ်ႈသယမ်ႇၽူႇၽြႃးပဵၼ်ၸဝ်ႈ ႁွတ်ႈတဝ်ႈမိူင်းဢိူင်ႇ ၼမ်လိူင်ႇၸေးၵူႈၸွၵ်းၸဵင်ႇ ယၢၼ်ၶၢဝ်သၢၼ်ႁႅင်းၼႃႇ ၽႂ်ၵေႃႈမိူဝ်းႁွတ်ႈမိူဝ်းၵၢႆ မၼ်းသမ်ႉသဝ်းလၢႆ။ မိူၼ်ၼင်ႇၵႃႈၽဝ်ႇၶႃႈ တေႃႇၼင်ႇၸင်ႇၼႆ ႁၼ်ဢဝ်လီလီ ပေႃးဝႃႈၶမ်းၸဝ်ႈဝုၼ်းၸုမ်ႉသႂ်သီမိူင်းၽူမ်း လူင်းမႃးထိုင်ၼႆ ၸမ်ၵႆမီးဝူၺ်း ၽႂ်ၵေႃႈၶၢၼ်သဵင်ဢလူၺ်း ဢလူၺ်း ဢမ်ႇသေလၢႆ ဢိုတ်းႁိူၼ်းပိၵ်ႉသႅင်ႇသေ မိူဝ်းဝႆးမိူဝ်းလူႇ ၶမ်းၸဝ်ႈတႄႉၼေႃႈ။ မီးသင်ၵေႃႈ မိူဝ်းတႃႇၵႃႈဢၼ်ၼၼ်ႉယဝ်ႉ။ ၸဝ်ႈၸဝ်ႈၸဵဝ်းၸဵဝ်း တဵဝ်းတင်းတိၼ်ပႆ ႁဵတ်းႁႂ်ႈတူဝ်ဝၢၼ်ႈတူဝ်မိူင်း ၵိူင်းၸုမ်းဢုၼ်ႇၼမ် သဝ်ၸမ်ၽူၺ်လမ် ၵႂၢမ်းၶမ်းၸဝ်ႈတွင်းမၢႆ ၵူၼ်းသၢႆၸႂ်ၵႆႉၼႃႇထွမ်ႇ။ ၵူၺ်းၵႃႈ ၼႂ်းၵူၼ်းလီ ၵူၼ်းႁၵ်ႉ ၵူၼ်းသတ်ႉထႃႇ ယုမ်ႇယမ်ၶမ်းၸဝ်ႈ မိုၼ်ႇၵေႃႉသႅၼ်ၵူၼ်းၵေႃႈ ၶွင်တေႃႈယင်းမီးၸိူဝ်းၶဝ် ၼိုင်ႈ သွင် သၢမ် သီႇ လၢႆလၢႆဢၢႆႈ ဢမ်ႇၶႂ်ႈၽၢတ်ႇပၢႆႈမိူဝ်းၵႂႃႇ ဢွင်ႈတီႈၵေႇႁႃႇမူၼ်း ယူႇသၢင်ႈသဝ်းၸွမ်း ၵူဝ်လုတ်ႈၵူဝ်ႁၢမ်း ၵူဝ်ဝႃႈ ၵၢၼ်ဢမ်ႇယဝ်ႉတူဝ်ႈသင်ယၢင်ႇ လွင်ႈဝႆႈလွင်ႈလူႇ လွင်ႈထွမ်ႇတြႃးတွၼ်ႈသင်ႇၶမ်းၸဝ်ႈ ပွၵ်ႈၼႃႈၸွင်ႇၵွႆႈ သူတဝ်ႈမိူဝ်းဝႆႈမိူဝ်းလူႇ မိူဝ်းထွမ်ႇၸိမ်ၸွမ် ႁတ်ႉတယႃႇႁူၺ်ႇၸိၵ်း လေႃးၽၼိ ၸၢၵ်ႈမၼ်းၵႂၢမ်းဢွၼ် ႁႂ်ႈမၼ်းလုတ်ႈႁၢမ်းဝႆႈႁၢမ်းသႃ သုတ်းတီႈၶူးဢဝုၼ်းၸုမ်ႉတွၼ်ႈသိၼ် ပေႃးဢၼ်ပႆလိၼ်မႃးၽႅဝ် ၼႂ်းဝၢၼ်ႈၼႂ်းမိူင်း မၼ်းသမ်ႉႁဵတ်းလိူင်ႈႁူဝ်ႁႅၼ် ၵႂၢမ်းယၢၼ်သူပ်းၸႃး ၵွႆးႁူႉဢဝ်ၸႂ်လေႃးၽ ၶႅပ်ႇၶၢင်ၽႃ ပေႃးထၢၼ်ႇလိုမ်းလူႇလိုမ်းဝႆႈတႄႉယဝ်ႉ။ ၸင်ႇဝႃႈ ပရိသၢတ်ႈၽူႈထွမ်ႇတြႃးႁဝ်းၶဝ်တီႈၶႃႈဢိူဝ်ႈ ၵိူတ်ႇပဵၼ်ၵူၼ်းမႃး ၼိုင်ႈၸၢတ်ႈၼိုင်ႈပၢၼ် တႃႇႁႂ်ႈထူပ်းႁူပ်ႉၺႃးမၢၼ်ႇ ဢလွင်းၶမ်းၽြႃးၼႆႉ ဢမ်ႇငၢႆႈလႃႈလႃႈပိူင်ၼၼ်ႉ လီႁူႉလီႁၼ်ၸွမ်းပိုၼ်းႁဝ်းၶိုၼ်း ၶဝ်ႈၸူးႁႃ ၸဝ်ႈၽုင်းၼႃႇလွင်း ၸဝ်ႈသမ်ႇၽႃႇ မိူဝ်းၼႃႈတၵ်းၶိုၼ်ႈပဵၼ်ပုတ်ႉထႃႇ ၽွင်းမိူဝ်ႈၶမ်းၸဝ်ႈတိုၵ်ႉယူႇမိူင်းၵူၼ်းၼႆႉလႄႈသင် ဝၢၼ်ႈႁဝ်းမိူင်းႁဝ်းၼႆႉလႄႈသင် ပေႃးၽႂ်ပၢင်လင်ဝိၼ်ႇဝၢႆႇ ဢမ်ႇၵႆၶႃႈၵပ်းၸဝ်ႈ မိူဝ်းၼႃႈၵေႃႈလႆႈမွင်သဝ်းၼၢၼ်းၽႅဝ်ၼိၵ်ႈပၢၼ်ႇ ဢဝ်ၺၢၼ်ႇႁူႉပွင်ႇၸႅင်ႈသႂ်ထႅင်ႈပိင်ႇၺႃႇ ပေႇသမ်ႉထိူင်းလွႆတႃႇ ၽွင်းမိူဝ်ႈႁဝ်းၶႃႈ တူဝ်ၵေႃႈပႆတၢႆ ၸႂ်သၢႆသေၵေႃႈပႆၶၢတ်ႇ သၢႆယၢတ်ႇၼမ်ႉ သၢႆယၢတ်ႇၼမ်ႉ တွင်ႉၵုမ်းႁွင်ႈပႃႇရမီႇ လီလႆႈၸႅၼ်ႇၸီႇၸွမ်းၸဝ်ႈတႄႉ ၼင်ႇဝႃႈ ပႃႇၼတင်ႇသႃႇ ၸွမ်းၸဝ်ႈမိူဝ်းႁွတ်ႈဝဵင်းသႅင် ၵၢင်ပူၼ်ႉတၢင်းၼႅင် ပေႃးဝႃႈႁဵတ်းၵၢၼ်လႄႈ ဢမ်ႇတၼ်းၼႆတႄႉ ႁဵတ်းတေႃႇပေႃးတၢႆၵေႃႈ ႁိုဝ်ၸၢင်ႈၸဵဝ်းတၼ်းၼႃး ဝၼ်းၵႃႈပီပၢၼ် သမ်ႉမႃးထဝ်ႈမႃးယဝ်ႉၼႆၵေႃႈ ယင်းလႆႈတူၺ်းလၢၼ်ၸမ်ႉၼေႃႈ ၵၢင်ၸႂ်ၼႂ်းၸေႃးၼင်ႇငၢႆးသႅင် ႁၵ်ႉၼႃႇသေလုၵ်ႈၵွၼ်ႇၼေႃႈ။ ၵွပ်ႈပိူဝ်ႈၼၼ်ယဝ်ႉ ၽွင်းမိူဝ်ႈႁဝ်းမီးသုၼ်ႇလီ လႆႈႁူပ်ႉၺႃးသႃႇသၼႃႇတေႃႇ ၶမ်းၽြႃးပဵၼ်ၸဝ်ႈၼႆႉ လူဝ်ႇလႆႈၶတ်းၵႆႉၵၢၼ်မုၼ် ၼၢင်းၼၢင်းၶုၼ်ၶုၼ်ယိင်းၸၢႆး ဝၼ်းငၢႆး ႁႂ်ႈလႅတ်းႁႅင်ၸွမ်းလူၺ်ႈထမ်ႇမႃႇ မဵဝ်းႁဝ်းပဵၼ်ပုထုၸၼ်ႇၵူၼ်းႁိူၼ်း တႃႇၶွၼ်ႇၼိုင်ႈ ႁႂ်ႈလႅင်းၼႂ်းထမ်ႇမ လွင်ႈလႂ်မၼ်းတႃႉ လွင်ႈလႂ်မၼ်းၸႃႉ လွင်ႈလႂ်မၼ်းလီ လွင်ႈလႂ်ပၼ်ၶီတုၵ်ႉၶႃႇ ၵူၺ်းမီးထမ်ႇမတြႃးၸဝ်ႈၼႆႉ သင်ႇပွၼ်ႈဢွၼ်ႁွၼ်သိူဝ်းသႃႇ ၽွင်းမိူဝ်ႈတၢႆဝၢႆးၼၼ်ႉၼေႃႈ။ တၢႆယဝ်ႉၼင်ႇႁိုဝ်တေဢမ်ႇလႆႈတုၵ်ႉၶ ဢွင်ႈတီႈတေဝႃႈမိူဝ်းၸၢမ် သႂ်ႇႁၢမ်ႇႁေႃး သႂ်ႇႁၢမ်ႇႁေႃးထွတ်ႈ ၵူၺ်းမီးထမ်ႇမဢွၼ်ႁွတ်ႈသေၶႃႈ ဢမ်ႇၵႂႃႇၶူင်းတႂ်ႈတီႈၸႂ်တီႈမၢၼ်ႇ ၼမ်သၢၼ်ၵုသလဢွႆႇႁွႆႈ ထႅမ်ၸွႆႈၸေႃးၵႂႃႇႁဵင်းတီႈလီလီ။ ၵွပ်ႈၼၼ် တႃႇႁဝ်းၶွၼ်ႇၼိုင်ႈၼႆႉ ႁႂ်ႈလႅင်းၼႂ်းထမ်ႇမ ၸၢင်ႈၸႃႉၸၢင်ႈဢွင်ႇပိူင်ၼၼ်ႉ ဢွၼ်ၵၼ်တွင်းတွင်းယၢမ်းၽွင်းပၼ်ပၢၼ်လဵဝ် ၶတ်းယဝ်ႉၵဵပ်းသွင်ႇ ၼႂ်းတီႈႁူဝ်ၸႂ်ၸၢႆးၼၢင်းၶိင်ႇ ဝၼ်းပီၸင်ႇမႅၼ်ႈၸင်ႇမျၢတ်ႈဢိူဝ်ႈၼေႃႈ။ တႃႇႁဝ်းထႅင်ႈၶွၼ်ႇၼိုင်ႈၼၼ်ႉ ႁႂ်ႈလႅင်းၼႂ်းလေႃးၵ ပိင်ႇၺႃႇထႃႇရသမေႃၵၢၼ် တႃႇႁႂ်ႈတိူဝ်းမၢၼ်ႇငိုၼ်းၶမ်း ႁိူၼ်းတမ်လင်လူင် ၼႂ်းထူင်ပွင်းပီး ၶဝ်ႈပဵၼ်ၵူၼ်းမၢၵ်ႈၵူၼ်းမီး သမ်ႉႁဵတ်းလီ လွတ်ႈမဵဝ်းၶီႇမေႃႁ တႃႇၼ သီႇလလႄႈ ၽႃႇဝၼႃႇ။ မဵဝ်းႁဝ်းပုထုၸၼ်ႇၵူၼ်းႁိူၼ်းၼႆႉ တႃႇလႅင်းၼႂ်းလေႃးၵ လၢႆလၢႆၵေႃႈဢမ်ႇၵျႃႉ ဝၢႆးမႃးၸၢင်ႈဢၼ်တုၵ်ႉၶၶမ်ယၢပ်ႇ ႁၢမ်ႈႁၢပ်ႇတၢင်းမႆႈ ၼင်ႈႁႆႈႁူဝ်ပၼ်ႇ ၵတ်းသၼ်ႇႁၢင်ႈၵႃႇယ သွမ်ႇသဝ်းၼုမ်ႇထဝ်ႈ ႁၢမ်းသႃႇ ၸွမ်းၵွပ်ႈတြႃးၸဝ်ႈယၢၼ်ၶိင်း ၸွမ်းၵွပ်ႈတြႃးၸဝ်ႈယၢၼ်ၶိင်းၼႆၼေႃႈ။ ပေႃးဝႃႈတႃႇႁဝ်းလႅင်းၼႂ်းထမ်ႇမလၢႆလၢႆၵေႃႈ ၶႂၢင်တေႃႇလူဝ်ႇၵိၼ်လူဝ်ႇၸၢႆႇ လူဝ်ႇလူႇမုၵ်ႉမူႇမေးလုၵ်ႈ ပုၼ်ႈတႃႇမိူဝ်ႈၽုၵ်ႈတၵ်းယၢပ်ႇ။ ပေႃးဝႃႈဢမ်ႇမေႃထၢမ်ႁၢပ်ႇၼၼ်ႉ ၼင်ႇဝႃႈပိူၼ်ႈၽဝၢင်ၵႂႃႇၵိုတ်းၵေႃႉၵူၼ်းလဵဝ်။ ၵွပ်ႈၼၼ် ၸိူဝ်းႁဝ်းၵူၼ်းႁိူၼ်းပုထုၸၼ်ႇ ယူဝ်းယူဝ်းၼႆႉ မၢၵ်ႇတႃၶွၼ်ႇၼိုင်ႈ ႁႂ်ႈလႅင်းၼႂ်းလေႃးၵ ထႅင်ႈၶွၼ်ႇၼိုင်ႈ ႁႂ်ႈလႅင်းၼႂ်းထမ်ႇမပိူင်ၼၼ်ႉ ၶတ်းယၢၼ်ၽိုၵ်းၵျၢင်ႉၵမ်သိၼ် ၵိၼ်တၢၼ်းလွႆးလွႆး ၸပ်းၸွႆးၵႅၼ်ႇၵိုမ်းၼဵဝ်ႈ သွင်ၽၢႆႇသွင်ပႃႇလီယဝ်ႉ။ ပေႃးဝႃႈတႃႁဝ်းလႅင်းၼႂ်းလေႃးၵႃႉလၢႆလၢႆ မိူၼ်ၼင်ႇပိုၼ်းသၢႆဝၼ်းဝႃး ၵူၼ်းဢၼ်ႁဵတ်းၼႃႈပၢၼ်လင် ႁိုဝ်ႁူႉပိူင်သင်ၸမ်ႉၼေႃႈ သမ်ႉမႃးတွၼ်ႈသိၼ် ပုတ်ႉထေႃးၸဝ်ႈငဝ်ႈပဵဝ်ႇ မိူဝ်ႈယၢမ်းလဵဝ်မႃးႁွတ်ႈသူႇပွင်ႇ ၼႆလႄႈ မိူဝ်ႈၼၼ်ႉ ပေႃးဝႃႈ ဢသၢၵ်ႈၶိင်းမၼ်း သဵင်ႈယူတ်းမူတ်းၵႂႃႇ မိူဝ်းပဵၼ်ပိၵ်ႉတႃႇၶမ်ယၢၵ်ႈ ပၢႆႈပႅတ်ႈတၢင်းမီးတၢင်းမၢၵ်ႈတူဝ်ၵဝ်ႇ ၶဝ်ႈမိူဝ်းၼႂ်းလဝ်ႇလိုၵ်ႉထိူၼ်ႇႁူၺ်ႈ မႂ်ၵူၺ်းတိူၼ်းထွင်ႇ ၼႂ်းၵႄႈလွႆလုၵ်ႈၵုင်းတူၼ်းၼၼ်ႉယဝ်ႉ။ မိူဝ်းပဵၼ်ပိၵ်ႉတႃႇထႆၼႃး ၵူႈမိူဝ်ႈၵူႈၶၢၼ်ႇ ၼႂ်းပႃႇလွႆလုၵ်ႈ ဝၢႆးသေၸႂ်ၼုၵ်ႈသုတ်းၶၢတ်ႇ ယၢၼ်ၽၢတ်ႇၶူင်း ၸိုင်ႈၵွပ်ႈပိူဝ်ႈတီႈပိုင်ႈႁၢမ်းပဝ်ႇ ဢွင်ႈတီႈၼႂ်းလဝ်ႇလိုၵ်ႉထိူၼ်ႇၵႂၢင်ႈ တူဝ်ႁၢင်ႈၵူဝ်ႇၵႂၢင်ႈ သဝ်းဝႆႉႁဵတ်းၼၼ် ၼႆလႄႈ ပေႃးဝႃႈထိုင်မႃး ၵႃႈပၢၼ်မုၼ်သႅင်ၶမ်း ၽြႃးၵေႃးတမႁဝ်းပိူင်ၼႆႉ မၼ်းယင်းၸုၵ်းထႆၼႃးမၼ်း ၶိုၼ်းၶိုၼ်းဝၼ်းဝၼ်း ပိူင်ၼၼ်ႉ ၶယၼ်လွၵ်းတီႈ ၶဵၼ်လူင်မဵဝ်းၽေး ဢမ်ႇၵိုတ်းပၼ် ပွႆႇႁႂ်ႈမၼ်းလိုဝ်ႈၵူၺ်းၼႃႇဢေႃႈ။ မိူဝ်ႈၼၼ်ႉ တီႈၼႂ်းထိူၼ်ႇပႃႇႁူၺ်ႈလွႆတေႃးၽူၺ်း ယင်းမီးၸဝ်ႈရႁၢၼ်းသဝ်းၵူၺ်းၶေႃႈ ၶေႃၸုမ်းၵေႃႇၸၢင်ႈႁဝ်း ဢွၼ်ၵၼ်သိူဝ်းယဝ်ႉမူၼ်ႈသုတ်းသၼ်ႇ မိူဝ်ႈယၢမ်းၼၼ်ႉ ၼႂ်းတီႈထိူၼ်ႇပႃႇ ၶဝ်ၸဝ်ႈရႁၢၼ်း ပႃးၼုမ်ႇပႃးၵႄႇ မေႃမႄႈမေႃၶႂၢၵ်ႈ ၼႅတ်ႈသၢၵ်ႈၸွမ်းလူၺ်ႈထမ်ႇမႃႇ ရႁၢၼ်းသင်ႇၶႃႇလၢႆၸဝ်ႈ။ ဝၼ်းၼိုင်ႈ ဢၼ်တေသူႇတဝဵင်းယႂ်ႇ ၸိုဝ်ႈသႂ်ရႃႇၸၵႁႃႇ ၸိုဝ်ႈသႂ်ရႃႇၸၵႁႃႇၼၼ်ႉၼႃႇၼေႃႈ ၽွၼ်းၶေႃႈဝႃႈၸႃႇ တေဢၢင်ႈဢၢၼ်းမိူဝ်း ပေႃးဝႃႈၶဝ်ၸဝ်ႈၽွမ်ႉသဵင်ပဵင်းပၢၵ်ႇ တင်းၽၢၵ်ႇၽတ်းတဝ်ႈ မိူဝ်းဝႆႈၵုင်ႇၸဝ်ႈဢမ်ႇဢေႇ ပုတ်ႉထေႇပႃးမျၢတ်ႈ ၸိုဝ်ႈလႃႈၽြႃးပဵၼ်ၸဝ်ႈ ၵေႃးတမႁွင်ႉတၢင်ႇ တွၼ်ႈသၢင်ႇၶမ်းၸဝ်ႈလူင်ႉလႅၼ်ႇ ၸႅင်ႈတွၼ်းပႅင်းထမ်ႇမႃႇ ႁေႃးၶျွတ်ႈၵူၼ်းၽီ ဝၢႆးမိူဝ်ႈဢွၵ်ႇဝႃႇဢွၵ်ႇသႃ တင်ႈၼႃႈတင်ႈတႃဢၢၼ်းမႃး ဝႆႈသၢတ်ႈ တွၼ်ႈပေႃးထိမုၼ်သုင်ၶမ်းၽြႃးပိူင်ၼၼ်ႉ ဢွၼ်ၵၼ်ၶယၼ်တင်ႈတဵဝ်း ႁႂ်ႈပေႃးတၼ်းၸဵဝ်းၶိင်ႇဝၼ်းပီႈသူတဝ်ႈ ဢၢၼ်းၶုပ်ႉၵွမ်ႈဝႆႉလဝ်ႈၼႆယဝ်ႉ။ ၶမ်းၸဝ်ႈရႁၢၼ်း ၸင်ႇလႆႈၸူဝ်းၵၢၼ် တတ်းတတ်းလတ်းၼႂ်းၽႂ်ၶဵဝ် ဢမ်ႇၸႂ်ႈပႃးလဵဝ်ၵူၺ်းၼေႃႈ သၽေႃးလၢႆတွၼ်ႈ ၽွင်းမိူဝ်ႈဝၢႆးၽူၼ်တူၵ်းလူင်း ၶမ်းၸဝ်ႈလၢႆၸၢင်းလၢႆမုၼ် ၶိုၼ်ႈပူင်းပၢႆႈၵႃႈၼီ တီႈယူႇၵဝ်ႇၵဝ်ႇ ၵွပ်ႈပိူဝ်ႈၶဝ်ပဵၼ်ၼႂ်းထိူၼ်ႇၼႂ်းႁူၺ်ႈ တီႈဢၼ်မႂ်မႆႉတွင်ၵူၺ်ႈတိူၼ်းတၢၵ်ႇ တင်းၽၢၵ်ႇတင်းသဵၼ်ႈ ဢမ်ႇၽဵၼ်ႈဢမ်ႇမၢၼ်ႇ ၸင်ႇႁႂ်ႈၶမ်းၸဝ်ႈၼမ်သၼ်ႇၼၼ်ႉ ယၢပ်ႇယၢၵ်ႈပၢၼ်သၢၵ်ႈၼႂ်းလဝ်ႈ ပေႃးလႆႈၵႂၢင်ႈတၢင်းယၢဝ်းၼေႃႈ။ ၼႂ်းၵႃႈၶၢဝ်းတၢင်း 7 ဝၼ်းပီပီ ဢမ်ႇလႆႈသုင်ၽၵ်းမီႇတႃႇၶဝ်ႈ ၶမ်းၸဝ်ႈပေႃးယၢပ်ႇႁၢမ်ႈႁၢပ်ႇတွင်ႉမႆႈ တီႈၼႆႈဢမ်ႇသႃႇ တူၺ်းသဵၼ်ႈတၢင်းၵႂႃႇၵေႃႈ ၵႅၼ်ႇႁူၵ်းယွမ်ယိူဝ်ႈ ၶိင်ႇမိူဝ်ႈၽႆးသဝ်း ႁုမ်မႆႈၼႂ်းပူ သွမ်းၵေႃႈဢမ်ႇလႆႈသုင် တေႃႇတေလႆႈ ဢၼ်ႁွင်ႉတုင်းၵိၼ်ၼမ်ႉလွင်ႈၶေႃး ပိူင်ၼၼ်ႉယိၼ်းတၼ်သုတ်းထီး ၽွင်းမီးၼႂ်းႁူၺ်ႈၵၢင်လွႆ သဵင်ၼူၵ်ႉၼၢင်းၵွႆမေႃးပၼ် ၽွင်းဝၼ်းလႅတ်ႇ ႁုမ်သုမ်ႇယၢပ်ႇမႆႈ တၢင်းတုၵ်ႉပေႃးဢမ်ႇၸၢင်ႈၶႆႈတဵဝ်း ၼႆလႄႈ မိူဝ်ႈထိုင်မႃးဝၼ်းထူၼ်ႈၸဵတ်းၼၼ်ႉ ၶဝ်ၸဝ်ႈရႁၢၼ်း ၵၢၼ်းၶမ်းမႆႈတေႃႇ ပဵၼ်ဢၼ်သိူဝ်းၼူဝ်ႇတွၼ်းၵႄႈၼႂ်းထႄႉၵၢင်ၵွင် လႆႈႁၼ်ၵူၼ်းလူင်တူဝ်သုင်ပီးပီးမႃး မီးၵႄႈၽွႆးသုမ်ႇ ၼႂ်းတီႈထိူၼ်ႇပႃႇ ၵူၼ်းၸၢႆးၵေႃႉၼႆႉ ယင်းတိုၵ်ႉထႆၼႃးမၼ်းယူႇ ဢမ်ႇႁၼ်ၽိၵ်ႉၶုၶဝ်ၸဝ်ႈ မၼ်းဝႆႈ မၼ်းဢမ်ႇဝႆႈလဝ်ႈၵႂၢမ်းၵၢၼ်ႇ ၵူမ်ႈၼႃႈၵူမ်ႈၼႃႈ ၵူမ်ႈၼႃႈၵူမ်ႈတႃ ယၢႆးၶၢၼ်ႇပေႃႉဝူဝ်း ၸၵ်းဢႅၼ်ႇယွႆႈယၢမ်းၶႃႈ ႁိုဝ်ႁူႉသေမဵဝ်း တဵဝ်းႁွၼ်ႉပႆမႃးတဵဝ်း။ မိူဝ်ႈၼၼ်ႉ ၶမ်းၸဝ်ႈသင်ႇၶႃႇ ၸင်ႇဝႃႈ တၵႃႇဢိူၺ်း တၵႃႇ ၸွင်ႇႁူႉသဵၼ်ႈတၢင်းလတ်းၽႃလွႆႁူၺ်ႈ ၸိူဝ်းႁဝ်းၸႂ်ထူၺ်ႈယၢပ်ႇၼႃႇ ၵွပ်ႈပိူဝ်ႈဢေႃးၸႃႇဢႃႇႁႃႇရသႂ်ႇသႆႈ ယၢပ်ႇမႆႈတွၼ်းၼႃႇ ၽိတ်းသဵၼ်ႈတၢင်းပႆၼႆ။ ႁဝ်းၸဝ်ႈၶဝ်ၼႆႉ ၵႂၢင်တၢင်းမႃး 7 ဝၼ်းတဵမ်လီ ယိၼ်းၶီတွၼ်းၵႄႈ ၺႃးၽေးၶမ်ႇၽၢၼ် လွင်ႈလူၺ်ႈပွင်ၵၼ်သုမ်းၸႃး ပဵၼ်ဢၼ်တုၵ်ႉၶၶၢၼ်ၸႂ် ဢႃႇလႃႇၶိင်ႇယၢမ်းၼႆႉ ၶႅၼ်းတေႃႈၶိုၼ်းမွၵ်ႇပၼ်သဵၼ်ႈတၢင်းယၢင်းလူးၼေႃႈ။ ပုၼ်ႈတႃႇမိူဝ်းဝႆႈသႃႇတူၼ် ပေႃးထိမုၼ်သုင် ၶမ်းၽြႃးၽွင်းၶႃႈပၢၼ်ၼႆႉ ၼႄပၼ်တၢင်းပႆၸူးမိူင်း ဢၼ်တီႈႁဝ်းယိူင်ႈၽႅဝ်ထွင်ႇ တၵႃႇဢိူၺ်း ၶႅၼ်းတေႃႈပေႃးပွင်ႇၸီႉၼႄၸမ်ႉၼေႃႈ သၽေႃးၶဝ်တမ်ပႆ တၢင်းသဵၼ်ႈမၢၼ်ႇၵၢၼ်။ ၸဝ်ႈရႁၢၼ်းၶဝ်ထၢမ်ၵႂႃႇ ၼိုင်ႈပွၵ်ႈၵေႃႈဢမ်ႇတွပ်ႇ သွင်ပွၵ်ႈၵေႃႈဢမ်ႇတွပ်ႇ ယင်းဢၼ်ပႆယွပ်ႇၸွမ်းၵူၼ်း ဢမ်ႇမီးႁိူဝ်ႉဢွၼ်ႇၼွၼ်းၼႃႇ ဢမ်ႇလၢတ်ႈဝႃႈတႃႇတုမ်ႉတွပ်ႇၶေႃႈသင်တၢၼ်ႇ ႁဵတ်းႁၢမ်းဢိုမ်တုမ်ဝႆႉယဝ်ႉ။ ပေႃးဝႃႈၶမ်းၸဝ်ႈၶဝ်ထၢမ်ၵႂႃႇ တွၼ်ႈတႃႇသၢမ်ပွၵ်ႈ ၵမ်းၼၼ်ႉ မၼ်းၸင်ႇတူၺ်းငွၵ်ႈၶိုၼ်းတွပ်ႇ လွၵ်းၶွပ်ႇၶၢၼ်ၶႆႈ တီႈၼႆႈဢုပ်ႇတေႃႇ တမ်ႈတီႈၸင်းၸဝ်ႈလၢႆၼေႃႇၼၼ်ႉၼႃႇဢေႃႈ။ လႅတ်ႇႁိူဝ်ႈႁိုဝ်လၢၼ်ႇ ၽွင်းလုၵ်ႈဝၼ်းၶႅင် မၼ်းၸင်ႇပၢၵ်ႇဝႃႈ ၸဝ်ႈႁဝ်းၶဝ်တီႈၶႃႈဢိူဝ်ႈ၊ ၸဝ်ႈႁဝ်းၶဝ်ၼႆႉ ၵႂၢင်တၢင်းမႃး ဢိုပ်းၶဝ်ႈဢိုပ်းၼမ်ႉၸဵတ်းၼႃႇ မိူဝ်ႈၸဵတ်းၶႃးပိူင်ၼႆ ပႆႇတၢၼ်ႇၵဝ်ၶႃႈ မၼ်းၵႆႉသုတ်းတိုၼ်း ဝၼ်းဝၼ်းၶိုၼ်းၶိုၼ်း ယူႇၵိုၵ်းၽႅင်တီႈၼႆႈၶႃႈယဝ်ႉ။ တႄႇၸဵမ်မိူဝ်ႈပၢၼ်ၽြႃးပဵၼ်ၸဝ်ႈၵတ်ႉသပ တေႃႇထိုင်မႃး ၽြႃးပဵၼ်ၸဝ်ႈၵေႃးတမၼႆႉ လႆႈဝႃႈမၼ်းႁိုင်ယၢဝ်းယီႈ ပေႃးမီးလၢႆမိုၼ်ႇလၢႆလၢၼ်ႉႁဵင်ပီ ၵဝ်ၶႃႈလႆႈၶီၼုင်ႈမဝ်း ဝိပၢၵ်ႇပၢၼ်လင် ၸွမ်းၵဝ်ႁႂ်ႈပေႃးၼႅင် ဢမ်ႇၸိုၼ်ႈဢမ်ႇသႃ တုၵ်ႉၶၼႃႇၼႃႇဢေႃႈ။ ၵမ်းၼၼ်ႉ ၸဝ်ႈရႁၢၼ်းၶဝ်ၸင်ႇဝႃႈ တၵႃႇဢိူၺ်း မႂ်းသမ်ႉပဵၼ်ၽႂ်လႃႇ ၸိုင်ဢၼ်ၽႅဝ်ဝႆႉၼႂ်းပႃႇၸၢင်ႇၼႆႉ ၶၢမ်ႇမႆႈၶၢမ်ႇလိူတ်ႇ မဝ်ႇႁိူတ်ႇလွင်ႈတုၵ်ႉၶယၢပ်ႇယၢၵ်ႈ သင်ထႃႇမီးလွင်ႈတၢင်းၸိူင်ႉႁိုဝ်ၸွင်ႇ။ မၼ်းၸင်ႇပၢၵ်ႇဝႃႈ ဢေႃႈ တီႈၶႃႈၼေႃႈ တီႈၶႃႈ ၵဝ်ၶႃႈၼႆႉ ဢမ်ႇၸႂ်ႈလူပုင်ႇမၼုတ်ႉသ ၶဝ်ပဵၼ်ပေႇတပိတ်ႉတႃႇ မႃးၼႃႇၶမ်ယၢၵ်ႈ ၵွပ်ႈပိူဝ်ႈဝိပၢၵ်ႇဝၼ်းၵွၼ်ႇ ၼမ်ႉလွၼ်ႉလႆႈႁဵတ်းဝႆႉ ထၢင်ႇၸႅင်ႈႁႅင်းၼႃႇ ၽွင်းမိူဝ်ႈပၢၼ်လင် ၵွပ်ႈပိူဝ်ႈၵဝ်ၶႃႈ ထၢင်ႇလဵၵ်ႉၶမ်းၽြႃး ထမ်းတြႃးသင်ႇၶႃႇ ဢမျႃးၶဝ်ၶုၼ် ၸၢင်ႈမုၼ်ၽုင်ႇၵီႈ ၵႂၢမ်းၵီႈတမ်ႁူ ဢမ်ႇၶႂ်ႈပတ်ႉႁူလွင်ႈတၢၼ်း ၶဝ်ႈၼမ်ႉသွမ်းပၢၼ်း ၸႅၼ်ႇပၢႆးယၢင်ႇ တိုၼ်းထီႇလဵဝ်ထူၼ်ႈတဵဝ်း။ ဢိၵ်ႇလူၺ်ႈၵဝ်ၶႃႈ လႆႈဝႃႈႁင်းမၼ်း ဢိၵ်ႇလူၺ်ႈၵဝ်ၶႃႈ လႆႈဝႃႈႁင်းၽြႃးပဵၼ်ၸဝ်ႈၵတ်ႉသပ တွၼ်လူင် သူပ်းၵွင်ၽိတ်းလၢႆး ၽွင်းမိူဝ်ႈၶႃႈၸၢႆးႁဵတ်းၼႃးထႆႇသွၼ် ၵႂၢမ်းမွၼ်းသူပ်းပဵတ်း ၼမ်လၢႆၸေးၸေး ၵုမ်ႇယူဝ်းသင်ႇ ယၢမ်ႈမူၵ်းၽင်မဵဝ်းဢၵုသူဝ်ႇ။ ၽွင်းမိူဝ်ႈပိူၼ်ႈမႃးၸူဝ်းၵဝ်ၶႃႈ ၵႂႃႇဝႆႈသႃ ၵႂႃႇလူႇတၢၼ်း ၵႂႃႇထွမ်ႇထမ်းတြႃး ၽြႃးပဵၼ်ၸဝ်ႈၵတ်ႉသပၼၼ်ႉ ၵဝ်ၶႃႈၽိတ်းမႅၼ်ႈဝၸီႇၵၢမ်ႇ ၸင်ႇလႆႈမႃးၶၢမ်ႇတုၵ်ႉၸင်ႇၼႆ။ သမ်ႉဝႃႈၽူၼ်တူၵ်းလႅပ်ႇမႆႈၼႆၵေႃႈ ယင်းၶူဝ်ထႆႁႆႈလွင်ႈၼႃး ႁိူဝ်ႈႁိုင်ထူၼ်ႈဢႃးလႃး။ ၵွပ်ႈပိူဝ်ႈၵႂၢမ်းၶေႃႈ ပေႃးဝႃႈ ၽြႃးသူမႃးထႆၼႃးပၼ်ၵဝ်ပေႇ ၵဝ်တင်းမိူဝ်းတီႈပွင်ႁူမ်ႈ ၵူမ်ႈၼႃႈလူဝၢင်း ၼႂ်းၶႂၢင်ၵျွင်းယၢတ်ႈ ဢမ်ႇၵႃႈသင်ထႃႇ ဝႃႇၸႃႇၸႃႉတႅမ်ႇ တိုၼ်းပျေႃႇသေႃႇ လိူင်ႈႁၢႆႉႁဵတ်းၼႆ။ ၵွပ်ႈပိူဝ်ႈဢပျၢတ်ႈဝၸီႇၵၢမ်ႇလူင်ၼၼ်ႉလႄႈ ၼႂ်းၵႄႈၽြႃးသူၼိုင်ႈလႄႈသူၼိုင်ႈ ၵဝ်ၶႃႈလႆႈထႆလွင်ႈၼႃး ဢမ်ႇမီးဝၼ်းလိုဝ်ႈသေၶႃးသေပၢၼ် ၶၢၼ်ၸႂ်သုတ်းတိုၼ်း ဝၼ်းဝၼ်းၶိုၼ်းၶိုၼ်း လႄႇလၢဝ်ပႆၸွမ်းၵူၼ်းဝူဝ်းႁၢင်ႈၼႆဢေႃႈ။ ႁူဝ်ၵႃႈၸဝ်ႈၶဝ်တီႈၶႃႈဢိူၺ်း ပေႃးဝႃႈၸဝ်ႈၶဝ်မိူဝ်းၽႅဝ်ဝဵင်းမူၼ်း ၵူၼ်းၵိုၼ်းၼမ်လၢႆ ၶႅၼ်းတေႃႈဢဝ်လွင်ႈတၢင်းၶႃႈမိူဝ်းၵႆႁူဝ်ပျေႃႇ ႁႂ်ႈၶဝ်ပေႃးလႆႈလႅင်းၸေႃႇဝူတ်ႈသင်သၢႆ ၸိူင်ႉမဵဝ်းၼႆႉ ယႃႇယိူင်ႈယႃႇၵေႃႈ ၸဝ်ႈၶဝ်ၶိုၼ်းမွၵ်ႇပၼ်သွၼ်ပၼ်ၶဝ်ၶႃႈၼႃႈ။ ႁႂ်ႈမေႃဝၢင်းၵု ႁႂ်ႈမေႃဝၢင်းၶျႃႉၵုသူဝ်ႇ ၽွင်းမိူဝ်ႈႁဝ်းၶဝ် ပုၼ်ႈၸိုင်ႈ တႃႇၼ သီႇလ ၽႃႇဝၼႃႇ ၼမ်ယိုင်ႈသွၼ်းၸၢတ်ႈ ယႃႇၶၢတ်ႇလွင်ႈတၢင်း ၵျၢင်ႉယဵၼ်ငႄႈႁွမ်ၽေႃႇ ႁဵတ်းၵူႈၼႂ်ဝၼ်း ၵူဝ်လႆႈမိူၼ်ၼင်ႇၵဝ်ၶႃႈ ပိၵ်ႉတႃႇယၢပ်ႇၼႃႇသုတ်းတီႈ ပေႃးမႆႈဝီႈဝီႈလိူဝ်လွၼ်ႉ ႁိုဝ်ၸၢင်ႈဝၢင်းယွၼ်ႇ မႅပ်ႇႁူမ်ႈၵူမ်ႈၼႃႈႁွင်ႈၶၢမ်ႇ ၵွပ်ႈပိူဝ်ႈပဵၼ်တၢမ်ႇဝၼ်းမိူဝ်ႈၼၼ်ႉ ပႆႇသဵင်ႈပၢႆယဵင်ႈၺႃး တေႃႇၵိၼ်ယၢၵ်ႈၶၢၼ်ၸႂ်။ ၸဝ်ႈၶဝ်တီႈၶႃႈ ၸဝ်ႈၶဝ်တီႈၶႃႈ ၼၼ်ႉၼႄႇ ၼၼ်ႉၼႄႇ တၢင်းမိူဝ်းဝဵင်းမူၼ်း ဢွင်ႈတီႈႁိူၼ်းၵူၼ်းသဝ်းၽႅင် ၸၢႆးလႅင် ၼၢင်းၶမ်း ၼၢင်းထွၼ်း ၶႅၼ်းတေႃႈ ၶမ်းၸဝ်ႈႁဝ်းၶဝ် ပႆတိၼ်ဝၢင်းၶွၼ်း ယဝ်ႉ သၼ်သႂ် ၸွမ်းၼင်ႇၸႂ်ဢၢင်ႈ တီႈၶႃႈလူၺ်ႈတႃႉ။ ၸင်ႇဝႃႈၼႆယဝ်ႉ ပရိသၢတ်ႈ ၽူႈထွမ်ႇတြႃးႁဝ်းၶဝ် တီႈၶႃႈဢိူဝ်ႈ၊ ပေႃးဝႃႈတူၵ်းလႃႈတူၵ်းလိုၼ်း မၼ်းတိုၼ်းလီၵေႃႈ မိူဝ်ႈၸဝ်ႉသဵင်ၶေႃႁႃးႁႃးဝႆႈသေ ႁဝ်းၶႃႈတၢႆဢၼ်ၸေႃးၵႃး လွတ်ႈၵတ်းၸႂ် ႁွမ်ၽွႆးမႂ်ႈ ဢမ်ႇလႆႈသုၼ်ႇၸၢမ်ႇ။ ၽွင်းမိူဝ်ႈလိပ်းလီမီးဢသၢၵ်ႈယူႇၼႆႉ ႁႂ်ႈၵႆႉၵိၼ်ၵိၼ်လူႇလူႇ ပူႇၸေႃႇတၢၼ်းၵၢပ်ႈ ဢလၢပ်ႈၵျွင်းတေႃႇတူၼ်ၼေႃႇၵူၼ်းထဝ်ႈ ၸႂ်ၶဝ်ႈၸႃႇၵၸႃႇၵီႇ ယႃႇပေႁႅင်းထီႇၼႃႇပူၼ်ႉ ၼင်ႇဝႃႈ မဵဝ်းလွင်ႈႁွင်ႉသႃႇပၢၼ်ၵၢမ်ႇ ႁတ်းၸုၼ်ႉပွင်လွင်ႈၽွင်ၼေႃႈ။ ၶွမ်ႇမိူဝ်ႈပိူၼ်ႈၵိၼ်ပိူၼ်ႈလူႇ ၶိင်ႇပူႇၵူမ်ႈယႃႈ ဢိၵ်ႇလူၺ်ႈၸဝ်ႈၶႃႈၼႂ်းၶႂၢင် ႁႂ်ႈဢၼ်သၢင်ႈၶႅင်မိူဝ်းၸွႆႈ တႅင်ႇၵွႆႈၵုသူဝ်ႇ ၼင်ႇႁိုဝ်တၢင်းပေႃးသၼ်ႇဢွၵ်ႇယွတ်ႈ ဢွၼ်ႁွတ်ႈမိူဝ်းၸၢမ်ႇ မိူင်းၼၢတ်ႈၸွမ်ၽီ။ ၼင်ႇၵႃႈႁႅင်းႁဝ်းပၢင်ပဵၼ် လူႇတၢၼ်းတွၼ်ႈထဵၼ်ႇ ၽုင်ႇၶိုၼ်ႈ ၶဝ်ႈၼမ်ႉၶမ်းငိုၼ်းလႂ် ၶဝ်ႈၼၢင်းမဝ်ၸေးၸေး ဝၢင်းပေႉမေႃႇၶိုင် တူဝ်ၼိုင်ႈၸွမ်းလၢႆး ႁဝ်းပဵၼ်ၵူၼ်းယိင်းၵူၼ်းၸၢႆး လူဝ်ႇႁဵတ်းၼႆဝႆႉထႃႈ တွၼ်ႈတႃႇမိူဝ်းၼႃႈၼၼ်ႉၼေႃႈ။ ယႃႇပေၼိုၵ်းၼႃႈ ၽွင်းပိူၼ်ႈသူၼ်းတိုၵ်းပၢင်ၵၢၼ် ႁႂ်ႈဢၼ်ႁတ်းႁၢၼ်ဝၢင်းတမ်း ၸေးၼမ်ႉလၢႆ ပိူင်လိူင်ၶဵဝ်လၢႆလေႃး ႁႂ်ႈလႆႈမေႃၶိုင်တၢၼ်းယေႃး ၵူႈဝၼ်းပီ မိူဝ်ႈယၢမ်းတိုၵ်ႉသဝ်းလီဝႆႉ ပႆႇလူႉပႆႇယၢတ်ႇ မီးတႃႁႂ်ႈမေႃလူ မီးႁူႁႂ်ႈမေႃထွမ်ႇ ၵဵပ်းတွင်ႈၵႂၢမ်းမျၢတ်ႈ ၶေႃႈလၢတ်ႈထမ်ႇမႃႇ ၽွင်းတိုၵ်ႉယူႇသႃႇၵိၼ်မွၼ်ႇ ႁႂ်ႈလႆႈၽူႈတူၼ်ၵုသူဝ်ႇ ပေႃးၶႂ်ႈမိူဝ်းၶူဝ်ဢွင်ႈ တေဝႃႈမုၼ်မျၢတ်ႈ ၽင်ယၢတ်ႈပွႆးၵၢတ်ႇၶွင် ၸိုင်ႈၽီၶွင်ၼေႃႈ။ ပေႃးဝႃႈမီးတႃဢမ်ႇမေႃလူ မီးႁူဢမ်ႇမေႃထွမ်ႇ လမ်သွမ်ႇၽိတ်းပိူင်ႈ မၼ်းႁိူင်းၵိူင်းဢွၵ်ႇ ၼႂ်းၶွၵ်ႈထမ်ႇမ တေလႆႈတုၵ်ႉၶတေႃႇတေႃႇ မိူၼ်ၼင်ႇႁဝ်းၶႃႈၵုမ်းၵေႃႇၶိူဝ်း မိူဝ်ႈမိုၼ်းတဢၢၼ်ႇလၢတ်ႈ ၶေႃႈမျၢတ်ႈသွၼ်ၸၢတ်ႈပၼ်ႁႂ်ႈႁဝ်းသူ ၼႂ်းမိူဝ်ႈၼၼ်ႉ ပေႃးဝႃႈၸဝ်ႈရႁၢၼ်းၶဝ် ႁူႉႁၼ်ၵျွင်းၵျူဝ်း ၵေႃႉဢၼ်ပၢၵ်ႇဝႃႈ ဢႃလူဝ်း ဢႃလူဝ်း ၶၢၼ်သဵင်ၵၢင်ၼိုင်ႈၶေႃးၶမ်း ၼႂ်းတီႈႁူဝ်ၸႂ်ၸေႃႉလမ်းၵႅၼ်ႇ ဢီးလူ တေလႆႈၽွတ်ႈၶျွတ်ႈမၼ်းယဝ်ႉၼႆ။ ၼႆလႄႈ ၸဝ်ႈရႁၢၼ်းၶဝ် ၸင်ႇဢၼ်ပၢၵ်ႇဝႃႈ ပိၵ်ႉတႃႇဢိူဝ်ႈ ၼင်ႇႁိုဝ်ၶိင်းမႂ်း တေလႆႈသိူဝ်းသၢၼ်း မိူၼ်ၼင်ႇယိူင်းဢၢၼ်းၸႂ်မၢႆ ၼမ်လၢႆၽွၼ်းၵျူဝ်း ထူဝ်းတၢင်းသၢင်ႈ ပတ်းပူႇၸႃႇႁဝ်းသူ တၵ်းၸွႆႈမႅၼ်ႈတႅင်ႇၼႃႈ။ ၼင်ႇႁိုဝ်တႃႇတေၸဵဝ်းပူၼ်ႉၶမ်းယၢပ်ႇ ဢမ်ႇႁၢပ်ႇတၢင်းမႆႈ ႁဝ်းတၵ်းၶၢၼ်ၶႆႈယေႃး လူႇထၼူၽၵ်းၶဝ်ႈပၢၼ် ၸဝ်ႈသင်ႇၶႃႇ ၶိင်းၽီပိၵ်ႉတႃႇ ပႂ်ႉထွမ်ႇမၢတ်ႈ ယႃႇၵၢတ်ႈၸွမ်းပႅင်ႁွင်ႈ ႁပ်ႉမုၼ်ငဝ်း ၼႆလႄႈ ပေႃးဝႃႈ ၸဝ်ႈယၢင်းသင်ႇၶႃႇ ဢွၵ်ႇသေၼႂ်းပႃႇတီႇ လိုဝ်ႈၶေႃး သိုဝ်ႉထိုင်ႁွတ်ႈဝဵင်းယႂ်ႇ ၸိုဝ်ႈသရႃႇၸၵႁႃႉ တင်းၺႃႇၵုသူဝ်ႇ ပုၼ်ႈတႃႇၵေႃႉဢၼ်သဝ်းၶူဝ်တုၵ်ႉယၢပ်ႇမႆႈ ႁႂ်ႈလႆႈၶိုၼ်ႈသဵင်ႈမဵဝ်းလွင်ႈၵၢၼ်လီ။ ၸဝ်ႈရႁၢၼ်းၶဝ်ၵေႃႈ ဢဝ်တင်းၸီႇဝရႃႇ ဢေႃးၸႃႇ ဢႃႇႁႃႇရ ၵူႈၸႃႉၸႃႉ ၵူႈသႅၼ်းသႅၼ်း ၵူႈၸိူဝ်ႉၸိူဝ်ႉ တႂ်ႈၵိူဝ်းၼႃးမုၼ်ပၼ်မၼ်းၸၢႆးၶုၼ်တူၵ်းၵႅၼ်ႇ ၶဝ်ၸဝ်ႈႁဝ်းတင်းလၢႆ ပိူင်ၸေးသႅၼ်းၶိင်ႇဝၼ်းပီလူႇၵၢပ်ႈ သင်ႇၶႃႇလၢႆၸဝ်ႈတႄႉယဝ်ႉ။ ၵုသူဝ်ႇပၼ်ထိုင် ၶိင်းမၼ်းၽီၽၢၼ် လႆႈမၢၼ်ႇသုင်ၸႃႉ ၸူမ်းလိူဝ်ဢလႃးပိူင်ၼၼ်ႉ ၽွၼ်းလီယိုၼ်ႈပၼ်ပေၸွၼ်း မၼ်းၵေႃႈၶၢၼ်ႉသဵင်ၶဝ်ႈၶွၼ်ႈႁပ်ႉတၢင်းလီ လႆႈၶိုၼ်ႈၸိုၼ်ႈသၢၼ်သီၸွမ်းၵုသူဝ်ႇသူင်ႇ လုၵ်ႉတီႈၵူၼ်းလိပ်းသူင်ႇပၼ်ၵူၼ်းၶႂၢႆႇ ထႅမ်ၸွႆႈၶဝ်ၵႂႃႇ တေလႆႈသိူဝ်းသႃႇၵိၼ်မူၼ်ႈငဝ်ႈတူၼ်ၵုသူဝ်ႇ ႁဝ်းပူဝ်ႇႁဝ်းမျႃႉ ဝၢင်းၶျႃႉၼမ်သၢၼ်ႇ ၽေးလၢၼ်ႇၼၼ်ႉ မွၵ်ႇလွတ်ႈၼႂ်းတူင်ႇထိုင်တီႈလီတွၼ်းယဝ်ႉ။ ၸင်ႇဝႃႈႁႂ်ႈမေႃႁူႉႁၼ် ၽွၼ်းလီယိုၼ်ႈပၼ် ၵူၼ်းဢၼ်သဵင်ႈၵၢမ်ႇၼႆၼႃႇ ၵူၼ်းလိပ်းၵေႃႇသႃႇ ၸိူဝ်းဢၼ်ၶၼ်ႇထႃႇဝၢႆးဝွတ်ႈ မိူဝ်းႁွတ်ႈလူင်တဵတ်ႈ ဢမ်ႇလႆႈပဵၼ်ၽဵတ်ႇပႂ်ႉလွၵ်ႇပိူၼ်ႈ ၵွပ်ႈငိုၼ်းၽွၼ်းၵုသူဝ်ႇသူင်ႇ ႁဝ်းယိုၼ်ႈပေပၼ် တွၼ်းၶႅမ်ႉသုတ်းသၢၼ် လႆႈလူႇလိၵ်ႈထမ်းတြႃးၵေႃႈလီ လႆႈလူႇသင်ႇၵၢၼ်းပရိၵ်ႉၶလႃႇၵေႃႈလီ လႆႈလူႇၶဝ်ႈသွမ်း ၽၵ်းပၢမ်းၵေႃႈလီ ဝၼ်းပီႁဝ်းယွႆႈယဵင်ႈတူၺ်း တႅင်ႇၶတ်းယၢၼ်သူင်ႇယိုၼ်ႈ သင်သင်သေၵေႃႈ ၶဝ်ပဵၼ်တႃႇၼသႂ်ႇၸိုၼ်ႈတႄႉယဝ်ႉ။ ၵူၺ်းၵႃႈ လူႇပၼ်ၵူၼ်းတၢႆ ဢမ်ႇၼၼ် ႁႅၼ်းသွမ်ႈတၢင်တူဝ်ပၼ်ၼႆႉ လူဝ်ႇလႆႈပဵၼ်တႂ်ႈႁူမ်ႈငဝ်းၶမ်းၽြႃးပဵၼ်ၸဝ်ႈ တြႃးတေႃႇၸဝ်ႈ သင်ႇၶႃႇတေႃႇၸဝ်ႈပိူင်ၼႆႉ ၸွင်ႇၵွႆႈမိူဝ်းၵႆ ႁွတ်ႈထိုင်ႁိမ်းၶဝ်သွင် ၵျူဝ်းၵျွင်းတီႈႁဝ်း ပၼ်ၶႅမ်ႉသုတ်းသၼ်ႇ တၵ်းလႆႈသုၼ်ႇၸၢင်ႇ ပရိသတ်ႈၽူႈထွမ်ႇတြႃး ႁဝ်းၶဝ်တီႈၶႃႈဢိူဝ်ႈ။ လွင်ႈယိုၼ်ႈပၼ်လူႇတၢၼ်းတႃႇၵၼႆႉ လီလႆႈႁူႉဝႆႉ မၼ်းပဵၼ် မႁႃႇၽလၵုသူဝ်ႇ ဢွၼ်ႁႂ်ႈႁဝ်းၶူဝ်သုၵတိၽုင်ႇမျၢတ်ႈ ၼင်ႇလၢတ်ႈယွၼ်း ၼင်ႇလၢတ်ႈၽွၼ်းၵၢမ်ႇ ၸပ်းမႅၼ်ႈသၢႆတြႃး ၶမ်းၽြႃးပဵၼ်ၸဝ်ႈႁဝ်း ၶျွတ်ႈဝေႇၼေႇယ မီးဝႆႉတႃႇၼပဵၼ်ငဝ်ႈၼႆၼႃႇ တွင်းပႃႇၵူႈၽူႈ ၸိူဝ်းသုၵၢၼ်မၢၼ်ႇ ဢၼ်ၶမီးၺၢၼ်ႇလႅင်းၸႅင်ႈ ႁူႉပိုတ်ႇပႃႈ ၶေႃမၢၵ်ႈမိူဝ်းၸမ် ဝဵင်းတဵင်ၸိၵ်းၸွမ် ၵုသူဝ်ႇၵၢၼ်လီတႃႇၼ ဢၼ်ဝႃႈၼႆႉ ယႃႇပေႁႂ်ႈလႆႈတၼ်းတၢႆသေယဝ်ႉ ပႂ်ႉပိူၼ်ႈသူင်ႇယိုၼ်ႈပၼ်ၸမ်ႉၼေႃႈ။ မိူဝ်ႈပႆႇတၢႆၼႆႉ လီလႆႈလဵင်ႉၸေႃႈၵၢင်ၸႂ် ႁင်းၽႂ်ႁင်းမၼ်း ပေသမ်ႉၼၼ်ႉတၼ်းလူဝ်ႇ ၵဵပ်းၶႂၢမ်းတၢင်ႇၼႆႉ မေႃလူႉမေႃယူႇမေႃဝႆႈလီယဝ်ႉ။ ပေႃးဝႃႈဢမ်ႇယုမ်ႇၵေႃႈ လႆႈမိူၼ်ၼင်ႇ ပိုၼ်းပုမ်ဝၼ်းဝႃး ထူပ်းၺႃးၶီႈၽၢၼ် ႁၢမ်းမၢၼ်ႇၶဝ်ႈၼမ်ႉတၢင်းၵိၼ် ၶူဝ်းလဵင်းတူဝ်ယိင်းႁိုဝ်လီ လႆႈၶီႈဝၼ်းၶိုၼ်း မိူၼ်ၼင်ႇၼႂ်းပိုၼ်းလိၵ်ႈတြႃးသွမ်ႇ ႁဝ်းတၢၼ်ႇမွၵ်ႇမႅင်ႇ မိူၼ်ၼင်ႇ ၵႃႇထႃႇပႃႇလိ ၽြႃးပဵၼ်ၸဝ်ႈဝႃႈ ဢႃႇသေႇဝၼႃႇၸ ပရၼမ်ႇ ၵၢၼ်ဢမ်ႇႁဵတ်းၵေႃႉၵူၼ်းမိူၵ်ႈၼႆႉ ၶဝ်ပဵၼ်မင်ႇၵလႃႇ ဢွၼ်ၵၼ်ယၢၼ်ၶႂႃႇ ငိူင်ႉဢွၵ်ႇပႅတ်ႈ ယႃႇၼႅတ်ႈၸူမ်းသႅင်ႇ ႁဵတ်းၵေႃႉသေၵမ်း။ ပၼ်ႇတိတႃႇၼိၼ်ႇၸ သေႇဝၼႃႇ လွင်ႈလူၺ်ႈသူႇတေႃႇၵႂၢမ်းၵူၼ်းမျၢတ်ႈ ႁႂ်ႈၵႆႉမိူဝ်းလၢတ်ႈတေႃႇဢုပ်ႇ ၸူမ်းၸုပ်ႇၶၢၼ်ၶႆႈ တီႈၼႆႈတၵ်ႉသႃႇ ၵွပ်ႈပိူဝ်ႈၶဝ်ပဵၼ်မင်ႇၵလႃႇတႄႉၼႃႇၼေႃႈ။ မဝ်ယေႃးၼႂ်းလႅင်သၢမ် ၸိုင်ႈဢဵတ်းၶုၼ် ပူႇၸႃႇၸ ပူႇၸၼီႇယၼမ်ႇ တီႈဢၼ်ၵိုင်ႇထုၵ်ႇဝႆႈသႃ မိူၼ်ၼင်ႇၵုင်ႇမုၼ်ၽြႃး တြႃးသင်ႇၶႃႇ သြႃႇသမႃး ပေႃႈမႄႈၸိူဝ်းၼႆႉ သမ်ႉလႆႈဝႆႈသႃ ပူႇၸေႃႇလူႇတၢင်းၸႃႇၵ ၵူၼ်းထဝ်ႈၵူၼ်းၵႄႇ ဢၼ်မီးသိၼ်မီးထမ်း ၸုမ်းယမ်းသႃႇရၼႃႇ ၵုင်ႇမီးမုၼ်ၶူဝ်ႁူမ်ႈၼၼ်ႉၼေႃႈ။ ဢေႇတံ မင်ႇၵလမုတ်ႉတမံ ပေႃးႁဵတ်းပိူင်ၼႆ ၶမ်းၽြႃးပဵၼ်ၸဝ်ႈဝႃႈ မႅၼ်ႈၸွမ်းတၢင်းပႆ မီးၽွၼ်းတိူဝ်းတွၼ်းဢွၼ်လီ ဝၼ်းပီသိူဝ်းယဝ်ႉ ၵၢၼ်လီႁွမ်ပဝ်ႇၵူႈၼၢင်းၶုၼ် ထၢတ်ႈၼႃႈမုၼ်တိုၼ်းၵျႃႉၼႃႇၼႃႇ။ ၵွပ်ႈၼႆ ႁႂ်ႈမေႃႁူႉႁၼ် ၽွၼ်းလီယိုၼ်ႈပၼ်တွၼ်းၵျႃႉၼႃႇၼႃႇ။ မိူဝ်ႈမီးၶၼ်ႇထႃႇတူဝ် ႁၢင်ႈယူႇသၢင်ႈလိၼ်ၽႅၼ်ႇ ႁႂ်ႈလႆႈၶပ်ႉၸႅၼ်ႇလွင်ႈတႃႇၼ သီႇလ ၽႃႇဝၼႃႇ ဝိပသ်သၼႃႇ ၼႆႉ ယႃႇၵႃႇသင်ႇထႃႇ ၽွင်းမိူဝ်ႈၵၢၼ်တၼ်းၶိုင်ႁိပ်ႈလၼ်ႇၵၼ် တြႃးတေႃႇၸဝ်ႈမူႇၼႆႉ ၶဝ်ပဵၼ်တႃႇၼမူႇလငဝ်ႈႁၢၵ်ႈ မႄႈၸၢင်ႈၵျွင်းၶမ်းလႅင်း လုၵ်ႈယိင်းၼၢင်းသီၼူၼ်း ၵူၼ်းၵႆႉလႅတ်းၵျၢင်ႇ လၢႆယၢင်ႇလွင်ႈတႃႇၼ သီႇလ ၽႃႇဝၼႃႇၼၼ်ႉ ဢမ်ႇတိုၼ်းၸူမ်းၼႃႇ ၶၵ်ႉၵႆႉၼႂ်ပၢၼ်။ ၽွၼ်းလီတြႃးၸဝ်ႈမူႇၼႆႉ ဢိင်ပိုင်ႈႁူမ်ႈငဝ်းၽြႃးတြႃးသင်ႇၶႃႇ တူၼ်သြႃႇၶူးဝႃး ဝုၼ်ႇၼႃႇၸုမ်ႉႁဝ်းၶႃႈသေယဝ်ႉ ယွၼ်းလႆႈပၼ်ထိုင် ၵေႃႉပဵၼ်ၸဝ်ႈၽူဝ် မႄႈၸၢင်ႈၵျွင်းၶမ်း ၶမ်းလႅင်းလႄႈ ၵေႃႉပဵၼ်ပေႃႈၸဝ်ႈၵျေးၸူး ၼၢင်းသီၼူၼ်းႁဝ်း ႁႂ်ႈလႆႈသိူဝ်းယဝ်ႉသုၼ်ႇထူပ်းမၢၼ် ၵုသူဝ်ႇၶိုၼ်ႈတြႃးၸဝ်ႈၼႆၼေႃႈ။ ၶဝ်ၸိုဝ်ႈပေႃႈၸၢင်ႈၵျွင်းၶမ်း ၶမ်းပၢင်သဵင်ၶၢၼ် ၵေႃႉဢၼ်တႃႇယၢၼ်ၽႃႉၵွၼ်ႇပီၵၢႆ ၶႃႈဝႃႈသိုင် လွင်ႈလူၺ်ႈၵႂၢမ်းဢိုၼ်ႇထမ်ႇမႃႇ လင်ႇၵႃႇတၢင်းတႆး ႁႂ်ႈမိူၼ်တဵၼ်းၾႆးၶဝ်ထၢမ်ၵၢၼ်ပိူင် ႁိူဝ်ႈၸတ်းယႃႇ ဢိၵ်ႇလူၺ်ႈ ဢၼ်ပဵၼ်ၽီသၢင်သတ်းၵူၼ်းတင်းသဵင်ႈၼႆႉၵေႃႈ ႁဝ်းၶႃႈပၼ်မႅင်ႇထိုၵ်ႇသႅင်လႆႈမူၼ်ႈ ငဝ်းတူၼ်ၵုသူဝ်ႇ သမ်ႉဝႃႈဝိၺိၺ်ႇသူၸဝ်ႈ မိူဝ်းသဝ်းမိူဝ်းၶူဝ် တီႈလႂ်ႁဵင်းလႂ်ၵေႃႈယႃႇ ယၢမ်းၶႃႈဝၼ်းမိူဝ်ႈၼႆႉ သူင်ႇယိုၼ်ႈသိမ်းမျၢတ်ႈ ၽၢင်ႁပ်ႉသေၵမ်း သႃႇထု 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 လမ်လမ်လူၺ်ႈတႃႉ။ မဵဝ်းတူၵ်းတီႈ မိူဝ်းတူၵ်းတီႈၸႃႉၼႆၵေႃႈ ႁႂ်ႈသႃႇ၊ မိူဝ်းတူၵ်းတီႈမၼ်းၼႃႇၼႆၵေႃႈ ႁႂ်ႈမျၢတ်ႈ၊ ဢွၵ်ႇၵႃႈၼႂ်းၽုင် ဢွၵ်ႇၵႃႈၶႂ်ႈမျၢၼ်ႇ ၼမ်သၢၼ်ၵုသူဝ်ႇ ၼင်ႇလူဝ်ႇၸႂ်ၸိၵ်း ၽွၼ်းလီၽိုၼ်လီတြႃးၸွင်ႇ မၼ်းဢွင်ႇယဝ်ႉၸင်ႇၼႆ ၸိုင်တႆးငဝ်းသႅတ်ႇ ယွၼ်းပိုင်ႈၽုင်မႂ်ႇ တြႃးၸဝ်ႈၶမ်းသႂ် တြႃးၸဝ်ႈမူႇႁွႆတွႆႇၼႆႉ ၶၢဝ်ႇမေႃလိၵ်ႈၸၢႆးသိူဝ် ဝဵင်းမိူင်းသၢတ်ႇ ၵေႃႉၸၢပ်ႈလင်ႇၵႃႇ ဢၼ်ပဵၼ်ၸရေး ၽေႃးယႃႈမႃးလဵဝ် ငဝ်ႈပျေႃႇထမ်းတြႃး ၼမ်လၢႆဢႃႇလႃႇ ၵုင်ႇၽွႆႈမႂ်ႇ ၸွမ်းႁေၽေးဢရိယႃႇ ပေႇၶႂၢင်လူၺ်ႈတႃႉ တႅမ်ႈယဝ်ႉ မိူဝ်ႈပီသႃႇသၼႃႇ 2566 ဝႃႇ တွၼ်ႈတႃႇပီတႆး 2116 ၼီႈ ႁႂ်ႈတီႈဝၼ်းသဝ် မႅၼ်ႈဝႆႉ လိူၼ် 9 မႂ်ႇ 9 ၶမ်ႈ ပိူင်ၼႆႉ ၸၼ်ၼေႃး ၵႂၢမ်းၶျေႃးၶေႃႈထမ်းသႂ် ၶဝ်ႈၼႂ်းၸႂ် တိုၼ်းဝႃႈ ထွမ်ႇသလင်ႇၵႃႇထမ်ႇမႃႇ မႅၼ်ႈမိူဝ်ႈၶၼ်ၶုၼ်တိူဝ်းၶိုၼ်ႈ ၵေႃႉလႂ်သေၵေႃႈ ဢမ်ႇၸိုၼ်ႈဢမ်ႇသႃႇ ယိၼ်းၼႃႇၸႂ် ထၢတ်ႈၵႃႉၵေႃႈဢမ်ႇမျၢတ်ႈ ၶၢႆၵေႃႈဢမ်ႇသုၼ်ႇ ႁၢမ်းလႆႈၸႂ်ႁုၼ်ႇတႄႉ ၼင်ႇဝႃႈ ၸဝ်ႈၶႃႈၵိုၵ်းပႃႇ ၸဵမ်ပုၼ်ႈလေႃးႁဝ်း ၸဵမ်ပိူၼ်ႈလေႃးႁဝ်းတႄႉယဝ်ႉ။ ၸင်ႇဝႃႈ တူၺ်းလူ ၶမ်းၼိုင်ႈၵျၢပ်ႈ 30 သႅၼ်ပၢႆၼႆၼႃႇ ဢမ်ႇတွၼ်ႉၺႃးၽႃႇသေပွၵ်ႈ ၸိူဝ်းႁဝ်းၸဝ်ႈမေႃလိၵ်ႈတႄႉ ၵမ်းၵူၺ်းလႆႈငွၵ်ႈၶၼ်သႂ်ႇ ၵွပ်ႈပိူဝ်ႈၵႃႈၶၼ် တွၼ်းယႂ်ႇတႄႉ ၼင်ႇဝႃႈ ႁႅင်းၼႃႇၽွင်းမိူဝ်ႈပၢၼ်ၼႆႉ ၽႃႉၵွၼ်ႇပီၵၢႆ ၼိုင်ႈၵျၢပ်ႈလႂ် 10 သႅၼ်ပၢႆၵူၺ်းလူး။ ပီၼႆႉ ၸိုင်ဢၼ်မႃးထူးလူင်လၢင် မိူင်းၵၢင်မိူင်းၵွၼ်း ႁၢမ်းလႆႈသိူဝ်းလူၼ်ႉႁူဝ်ၸႂ် ဝၼ်းၼႂ်ၵိၼ်တွၼ်း ၽႂ်ၵေႃႈၶၢၼ်သဵင်ဢိၼ်းဢွၼ်း ဢိၼ်းဢွၼ်းလူဝ်ႇတမ်းပႆ မိူဝ်းၵႂႃႇႁႃၵိၼ် ၸၢင်ႈမိူင်းပိူင်ၵူၺ်းယဝ်ႉၼႆ။ ၶဝ်ႈသၢၼ်ၵေႃႈၵႃႈ ၼိုင်ႈၸေႃႉလႂ် 40 သႅၼ်ပၢႆ ၼႆၵေႃႈ ယင်းဝႃႈ ဢမ်ႇမီးၽႂ်ၶႂ်ႈၶၢႆလႃးလႃး ၽွင်းၶႃႈပိူင် ၽွင်းၶႃႈဝၢၼ်ႈမိူင်းဢူၼ်ႈဢဵၼ် ပဵၼ်ၶဵၼ်တၢင်းၼႂ်းႁဝ်းမႂ်းသူၵဝ် ပေႃးငဝ်ပေႃးတူင်းၼႂ်းၶွင်ႇ ၸိုင်ယၢမ်းၼႆႉ မုင်ႈတူၺ်းၵႆမိူင်း တီႈလႂ်ၵေႃႈဢမ်ႇသႃႇ မၢင်တီႈသမ်ႉမႃးယေႃးၵႃႇ မၢင်တီႈသမ်ႉမႃးႁိမ်ၵၼ်ဢႃႇၼႃႇ။ တေဝႃႈ မိူင်းတႆးႁဝ်းၵေႃႈ ၶွင်တေႃႇပႆႇၵိုတ်းပႆႇယွၼ်ႇ ၼမ်လွၼ်ႉတၢင်းမႆႈ ၵမ်ႈၽွင်ႈ ႁူဝ်ၶႆႈဢမ်ႇသႃႇ ၵွပ်ႈပိူဝ်ႈၵေႇႁႃႇၶိုၼ်းၵႂၢင်ႈ လႆႈယၢင်ႈယၢၼ်ၽၢတ်ႇ မၢင်တီႈၸဵပ်းမၢတ်ႇ တုၵ်ႉယၢပ်ႇယၢၵ်ႈ ပၢၼ်သၢၵ်ႈတၢႆၵႂႃႇ ၼႂ်းၸိုင်ႈလိၼ်တႆး ၽႆးလုၵ်ႉၽဝ်ႇမိူင်း။ ၵမ်ႈၽွင်ႈ မႆႈၵွပ်ႈတႃႇသႂ်ႇတွင်ႉ ၵမ်ႈၽွင်ႈ မႆႈၵွပ်ႈလႆႈသၢင်ႈၼီႈၼႆၼႃႇ ၵမ်ႈၽွင်ႈ မႆႈၵွပ်ႈတၢင်းပဵၼ်ယေႃးၵႃႇ ၵမ်ႈၽွင်ႈ မႆႈၵွပ်ႈဢမ်ႇမီးၵေႇႁႃႇသဝ်းသၢင်ႈ လႆႈယၢင်ႈယၢၼ်ၽၢတ်ႇ တႄႉၼႃႇ ဢိူဝ်ႈ ငဝ်ငိူဝ်ႈႁၢမ်းသႃႇ တူၵ်းၼမ်ႉတႃလႆ။ ပီၼႆႉလိူၼ်ၼႆႉယဝ်ႉ ႁဝ်းမႃးတႅမ်ႈလင်ႇၵႃႇ ၶေႃႈထမ်းတြႃးၺႃးၵမ်ႈၽွင်ႈပၢၼ် တႆးလႆႈၵွတ်ႇၽၢၼ်ႁၢမ်းသိူဝ်း ၸုမ်းၸိူဝ်းႁဝ်းသူ ၽႂ်ၵေႃႈႁိုဝ်သမ်ႉ ဢီးလူတႆးၼေႃႈ တေႃႇႁဝ်းၼင်ႇၵၼ် ယင်းဢၼ်ၺၢၼ်ႇၶေႃးလႄႇ သင်သႂ်ႇတွႆႇၼၵ်းၵၼ်ၼႆဢေႃႈ။ ၸင်ႇဝႃႈ တႆးဢိူၺ်း တႆး ၶႅၼ်းတေႃႈထွမ်ႇဢဝ် ၵႂၢမ်းၶမ်းၸဝ်ႈ ပေႃႈၶူးဝႃးဝုၼ်း ၸုမ်ႉတွၼ်ႈသိၼ် ၸဝ်ႈႁဝ်းထတ်းထိၼ်ႇဝႃႈမႃး တႆးမၵ်းၶဝ်ႈၼဵဝ် တႆးပဵၼ်ဢၼ်လဵဝ် ပိူင်ၼႆႁူႉၸႃႉ ၶႅၼ်းတေႃႈသူၵဝ်ႁဝ်းႁႃး ယၢင်ႈၸွမ်းပႆ ၵႂၢမ်းၶမ်းၸဝ်ႈ ထီႇဝႆႉၶူးဝႃးဝုၼ်း ၸုမ်ႉၺႃႇၼ သမ်ႇဝရၺၢၼ်ႇၶွင် ပေႃးယင်းတိုၵ်ႉဝႃႈ ဢၢႆႈဝႃႈ ပေႃးယင်းတိုၵ်ႉဝႃႈ ဢၢႆႈဝႃႈၸီႇ ဢီႇဝႃႈၽဝ် ဝၼ်းၼိုင်ႈ တေႃႈၼင်ႇလၵ်းသဝ်ႁိူၼ်းႁဝ်း ၵူၺ်းၵေႃႈ တေဢမ်ႇၸၢင်ႈပၵ်း တင်ႈလိၼ်ထူႇ လႆႈၶၢႆႉတီႈယူႇ မိူဝ်းၶဝ်ႈမူၼ်ႉၽၢတ်ႇ ၵႄႈမိူင်းတႂ်ႈမိူင်းႁွင်ႇ လႅတ်းႁူႉၽၢႆၽႂ်း ပေႇသမ်ႉဝႃႈ ၵဝ်ၵဝ်မႂ်းမႂ်းတႃႉ။ ၸင်ႇဝႃႈ ၽွၼ်းလီၵုသူဝ်ႇ တြႃးထမ်းၸဝ်ႈမူႇၼႆႉ ပၼ်ထိုင်ပေႃႈမႄႈဢႃႇ ပေႃႈမႄႈ မႃႇတႃႇပိတႃႇ ဢိၵ်ႇလူၺ်ႈတွၼ်ႈသြႃႇတင်းသဵင်ႈ ပတ်းၵဵင်ႇၸေးၸုင် ပႃးၸဵမ်လူႇၽူင် မၼုသ်သၸွတ်ႇငွၼ်း ဢဝ်တွၼ်ႈမိူဝ်းပွင်ပၼ်ၵူႈၼၢင်းၶုၼ် ႁူမ်ႈလူၺ်ႈမိူင်းၽီႁူၵ်းပၢင်ႇ မိူင်းသၢင်သၢဝ်းၶူင်း ပတ်းလူင်းပၢင်ႇမႃး သုၶိတ တုၵ်ႉၶိတ သတ်ႉတဝႃႇတင်းၸုမ်း လုမ်းပွင်ၼီႈရယငရၢႆး တိရိတ်ႉသၢၼ်ႇ ပိၵ်ႉတူႇပိၵ်ႉတႃႇၼမ်လၢႆ တွင်းမၢႆၸေးၸေး ႁဝ်းၶႃႈထႅမ်ပၼ်ဝၢင်း ပေႉၵုင်ႇၼႃႈမုၼ်မူႇလိၵ်ႈ ဢွၼ်ၽွမ်ႉၵၼ်လွတ်ႈ ၵၢင်လွင်ႈတၢင်းၽၢႆႇၵၢၼ်ၼိၵ်ႈ ဢဝ်ၸဵမ်ၵေႃႉတႅမ်ႈ ၵေႃႉႁေႃး ၵေႃႉလူႇ ၵေႃႉထွမ်ႇ ၵူႈယွမ်ၸွတ်ႇၸေး ၸိုၼ်ႈဢေးၵျေႃႇၸႂ်ၸိၵ်း ၽႅဝ်ႁွတ်ႈမိူဝ်း မူၼ်ႈသိူဝ်း တီႈမိူင်းဢသင်ႇၶတသိၵ်ႈ ၵူႈၽူႈလူၺ်ႈတႃႉ မုၼ်ၼွႆႉမုၼ်ၼေႃႈ။ သႃႇထု သႃႇထု သႃႇထု။ တြႃးၸဝ်ႈ ႁႂ်ႈမေႃႁူႉႁၼ် ၽွၼ်းလီယိုၼ်ႈပၼ် ၵေႃႉဢၼ်သဵင်ႈၵၢမ်ႇ ပဵၼ်ဢၼ်သုတ်းၵႂႃႇ တွၼ်ႈၵၼ်ၶၼ်သွင် ပဵၼ်ဢၼ်သုတ်းမူႇသုတ်းတူၺ်းၵႂႃႇ လီငၢမ်းတီႈၶႃႈဢေႃႈ။ ၵမ်းတေႃႇၼႃႇ မၼ်းၼႃႇ ၵမ်း ၶိုၼ်းၵုသူဝ်ႇၵၼ်။ ဢေႃႈ ယၢမ်းလဵဝ်ၼႆႉၵေႃႈ ၸွမ်းၼင်ႇႁဝ်းၶႃႈ ဢၼ်ပဵၼ်ပေႃႈသိၼ်မႄႈသိၼ်ႁဝ်းၶဝ် တီႈဝတ်ႉမွၼ်ႇ လွႆသၵဵတ်းၼႆႉၶႃႈၼေႃႈ၊ ႁူမ်ႈပႃးဢၼ်ပဵၼ်ၸဝ်ႈ တူၼ်ၶူးလူင် ၸဝ်ႈတၼႆးၼႆႉၶႃႈၼေႃႈ၊ ၸဝ်ႈၼင်ႈၵျွင်း ဝတ်ႉမွၼ်ႇ ဢၼ်ၼၼ်ႉၵေႃႈ ဝတ်ႉမွၼ်ႇ သေတႄႉ ႁဵတ်းၼႆၼႆႉ လႆႈၽိတ်ႈၶႃႈႁဝ်း ႁႂ်ႈလႆႈမႃးမဵတ်ႉတႃႇႁေႃးထမ်းပၼ် ပေႃႈသိၼ်မႄႈသိၼ်ႁဝ်းၶဝ် ၶဝ်တင်းၼႂ်းဝႃႇ 3 လိူၼ် ႁႂ်ႈလႆႈမႃးႁေႃးပၼ်ၵူႈသိၼ်ၼႆႉၶႃႈၼေႃႈ။ ဢမ်ႇလႆႈမႃးၵၢင်ဝၼ်းၵေႃႈ ႁႂ်ႈလႆႈမႃးၵၢင်ၶမ်ႈၼႆႉ ၵွပ်ႈၼၼ်လႄႈ တွၼ်ႈတႃႇမိူဝ်ႈတၼ်းဝၼ်းၼႆႉၵေႃႈ ၵၢင်ဝၼ်းၼႆႉၼႆႉၵေႃႈ လႆႈမိူဝ်းႁေႃးပၼ် ပေႃႈသိၼ်မႄႈသိၼ်ၶဝ် တီႈဝတ်ႉႁူဝ်ၶူဝ် လမ်းပုၼ်းသေ ထိုင်မႃးၵၢင်ၶမ်ႈ ၸင်ႇၵွႆႈလႆႈမႃးႁေႃးမဵတ်ႉတႃႇပၼ် ပေႃႈသိၼ်မႄႈသိၼ်ႁဝ်းၶဝ် ဝတ်ႉမွၼ်ႇၼႆႉလႄႈ ယၢမ်းလဵဝ် ၼမ်ႉတွၼ်းၽွၼ်းလီ ၼမ်ႉမုၼ်ၵုသူဝ်ႇ ဢၼ်ႁဝ်းၶႃႈလႆႈႁဵတ်းလႆႈသၢင်ႈလႆႈႁၢင်ႈလႆႈပွင် ၸိူဝ်းၼႆႉတင်းသဵင်ႈၵေႃႈ ႁႂ်ႈလႆႈဢွၼ်ၵၼ်ၽႄႈၼႄမဵတ်ႉတႃႇဝေႇၵုသူဝ်ႇပၼ် ဢၼ်ပဵၼ် 10 ၼႃႈၽႃႉ ပႅတ်ႇၼႃႈမိူင်း ဢဝ်တင်းပႃႇလိသေလႄႈ ယၢတ်ႇၼမ်ႉၶွင်တဝ်ႈဝေႇၵုသူဝ်ႇၵႂႃႇ ဝႃႈၼႆတီႈၶႃႈ။ ပုရထိမႃႇယ တိသႃႇယ ပသိမႃႇယ တိသႃႇယ ဢုတရႃႇယ တိသႃႇယ တၵ်ႉၶိၼႃႇယ တိသႃႇယ ပုရထိမႃႇယ ဢၼုတိသႃႇယ ပသိမႃႇယ ဢၼုတိသႃႇယ ဢုတရႃႇယ ဢၼုတိသႃႇယ တၵ်ႉၶိၼႃႇယ ဢၼုတိသႃႇယ ႁိထိမႃႇယ တိသႃႇယ ဢုပရိမႃႇယ တိသႃႇယ တသ ၼိသိၼႃႇယေႃး သပ်ႉပေႇ သတ်ႉတႃႇ သပ်ႉပေႇ ၽူႇတႃႇ သပ်ႉပေႇ ပုၵ်ႉၵလႃႇ သပ်ႉပေႇ ဢတ်ႉတၽႃႇဝပရိယႃႇပၼ်ႇၼႃႇ သပ်ႉပႃႇ ဢိတ်ႉထိယေႃး သပ်ႉပေႇ ပုရိသႃႇ သပ်ႉပေႇ ဢရိယႃႇ သပ်ႉပေႇ ဢၼရိယႃႇ သပ်ႉပေႇ တေႇဝႃႇ သပ်ႉပေႇ မၼုသ်ႉသႃႇ သပ်ႉပေႇ ဝိၼိပႃႇတိၵႃႇ ဢဝေႇရႃႇ ႁူၼ်ႇတု ဢပျႃႇပိတ်ႉၸႃႇ ႁူၼ်ႇတု ဢၼီႇၶႃႇ ႁူၼ်ႇတု သုၶီႇ ဢတ်ႉတႃႇၼံ ပရိႁရၼ်ႇတု တုၵ်ႉၶႃႇ မုၸ်ႉၸၼ်ႇတု ယထႃႇရထ သမ်ႇပတိတေႃး မႃႇ ဝိၵိၸ်ႉသၼ်ႇတု ၵမ်ႇမသၵႃႇ ဢိယမိယံ ပိယံ ႁူၼ်ႇတု ဢုတ်ႉထမ်ႇယႃႇဝ ၽဝၵႃႇၸ ဢထေႃးယႃႇဝ ဢဝီႇၸိတေႃး သမၼ်ႇတႃႇ ၸၵ်ႉၵဝႃႇလေႇသု ယေႇ သတ်ႉတႃႇ ပထဝီႇၸရႃႇ ဢုတၵေႇၸရႃႇ ဢႃႇၵႃႇသေႇၸရႃႇ ဢပျႃႇပိတ်ႉၸႃႇ ၼိဝေႇရႃႇၸ ၼိတုၵ်ႉၶႃႇၸ ၼုပတဝႃႇ။ ၵုသူဝ်ႇပုၼ်ႈတၢင်းလီ သတ်းၵူၼ်းဢိၵ်ႇသၢင်ၽီ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈသေၵမ်းလူးယဝ်ႉ။ သႃႇထု သႃႇထု သႃႇထု။ ၵုသူဝ်ႇပုၼ်ႈတၢင်းလီ သတ်းၵူၼ်းဢိၵ်ႇသၢင်ၽီ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈသေၵမ်းလူးယဝ်ႉ။ သႃႇထု သႃႇထု သႃႇထု။ ၵုသူဝ်ႇပုၼ်ႈတၢင်းလီ သတ်းၵူၼ်းဢိၵ်ႇသၢင်ၽီ ႁႂ်ႈလႆႈၽဵင်ႇပဵင်းၵၼ်တင်းသဵင်ႈသေၵမ်းလူးယဝ်ႉ။ သႃႇထု သႃႇထု သႃႇထု။ ဢေႃႈ ၵမ်းၼႆႉၵေႃႈ ဢွၼ်ၵၼ်ၵၼ်ႇတေႃး ရတၼႃႇၶဵဝ်ႈမျၢတ်ႈသၢမ်ပႃး လူပ်ႉလင်တင်းသဵင်ႈၶႃႈ။ ဢေႃးၵႃႇသ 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 ရတၼႃႇၶဵဝ်ႈမျၢတ်ႈသၢမ်ပႃး ၼႂ်းၵၢမ်ႇတြႃးသၢမ်ယိူင်ႈ ၵေႃႈလႆႈဢဝ်ပိူင်ၽိတ်းၵႂႃႇ ဢထမ်ႇမႃႇသၵ်းယိူင်ႈ ၶိူင်ႈၼႆႉႁႂ်ႈမူတ်းၸၢင်ႇ တူဝ်ၶႃႈၸင်ႇၵႂၢမ်းဝၢင်းၶုပ်းဝႆႈ ႁႂ်ႈလႆႈၽွၼ်းသၢမ်ထႃႇ ဝတ်ႉတၼႃႇၵႂၢမ်းယေႃး ယွၼ်းၵၼ်ႇတေႃးဝႆႈတီႈၶႃႈဢေႃႈ။ သႃႇထု သႃႇ